ယေႃးၵီႇႁဝ်းၶဝ် မိူဝ်ႈၼႆႉ တႃႇပဵၼ်တြႃးသွၼ်ၵၢၼ်ႁဝ်း မၢႆသွင် ဢၼ်ႁဝ်းမႃးႁဵတ်းၵၢၼ်တြႃး ၶဝ်ႈၵၢၼ်တြႃးၼႆႉ ႁဝ်းပဵၼ်ယေႃးၵီႇ လႆႈဝႃႈႁဝ်းပဵၼ်ၸဝ်ႈၶိူဝ်း ၵိူဝ်းယမ်ပုတ်ႉထၽႃႇသႃႇ။ ပုၵ်ႉၵူဝ်ႇမႃးၶဝ်ႈၵၢၼ်တြႃး ဢၼ်ႁဝ်းပဵၼ်ၸဝ်ႈၶိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉ ႁဝ်းတေလႆႈမီးၺၢၼ်ႇသၢမ်မဵဝ်းၼႆႉ တႃႇတေႁဵတ်းၵၢၼ်တြႃးၼေႃႈၼၼ်ႉ ႁဝ်းႁူႉဝႆႉ ႁဝ်းႁဵတ်းၸွမ်း လွင်ႈတၢင်းႁူႉၼၼ်ႉ မၼ်းလွတ်ႈတၢင်းၽိတ်း။ ၵွပ်ႈၼႆလႄႈ မိူဝ်ႈၼႆႉ တေသပ်းလႅင်းၼႄပၼ် ယေႃးၵီႇႁဝ်းၶဝ် တႃႇတေႁဵတ်းၵၢၼ်တြႃး ႁႂ်ႈပေႃးလႆႈလွင်ႈတၢင်း ဢွၵ်ႇမူၼ်းပူၼ်ႉလွတ်ႈၼၼ်ႉ တေလႆႈမီး ၺၢၼ်ႇသၢမ်မဵဝ်း ၺၢၼ်ႇသၢမ်ပႃးၼႆႉ ၼၼ်ႉၼႆႉပဵၼ်သင်လႃႇၼႆ မၢႆၼိုင်ႈ သင်ႇဝေႇၵၺၢၼ်ႇ၊ မၢႆသွင် ၵမ်ႇမသၵ်ႉၵတၺၢၼ်ႇ၊ မၢႆသၢမ် သၸ်ႉၸႃႇၼုလေႃးမိၵၺၢၼ်ႇၼႆႉ တေလႆႈမီး ၺၢၼ်ႇသၢမ်ဢၼ်ၼႆႉ။ ဢၼ်ၼႆႉ ပေႃးႁဝ်းမီး ၺၢၼ်ႇသၢမ်ဢၼ်ၼႆႉ ပေႃးၼႆၸိုင် ဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မၼ်းတေၸဵဝ်းဢွၼ်ႁဝ်း ဢွၵ်ႇမူၼ်းပူၼ်ႉလွတ်ႈ တႄႉတႄႉဝႃႈဝႃႈၼၼ်ႉၼေႃႈ။ မၢႆၼိုင်ႈ သင်ႇဝေႇၵၺၢၼ်ႇဢၼ်ၼၼ်ႉ သင်ႇဝေႇၵၺၢၼ်ႇဢၼ်ၼၼ်ႉ မၼ်းပဵၼ်ၺၢၼ်ႇဢၼ် မေႃၸိုတ်ႇၸၢၼ်ႈ တိုၼ်ႇၽၢၼ်ႈ ၵူဝ်ႁႄ လွင်ႈတၢင်းတုၵ်ႉၶလူင် ၼႂ်းသမ်ႇသရႃႇၼႆႉ တေလႆႈမီး သင်ႇဝေႇၵၺၢၼ်ႇ။ တိုၼ်ႇၽၢၼ်ႈ ၸိုတ်ႇၸၢၼ်ႈ ၸိူင်ႉႁိုဝ်လႃႇၼႆ သမ်ႇသရႃႇ တုၵ်ႉၶလူင်ၼႆႉ မၼ်းယိုၼ်းယၢဝ်းၶၢဝ်းႁိုင်ၼႃႇ ၼေႃႈ။ ၵမ်ႈၼမ်ၵေႃႈ ၽဝႁဝ်းတင်းသဵင်ႈ သတ်ႉတႃႇရေႃး ဢပႃႇယၵေႇႁ သတ်ႉတႃႇရေႃး ဢပႃႇယၵေႇႁ သတသတိတႃႇ ဝႃႈၼၼ် တီႈယူႇႁဝ်း သမ်ႉပဵၼ်ငရၢႆး တိရိတ်ႉသၢၼ်ႇ ပဵတ်ႉတႃႇ ဢသူႇရၵႄႇ တင်းၼမ်ၼႆႉ လႆႈယူႇၼႂ်းၽဝတုၵ်ႉၶလူင်ၼႆႉ ၵမ်ႈပႃႈၼမ်ဢႃႈ။ ႁဝ်းၽႅဝ်မႃး မိူင်းၵူၼ်းၸၢတ်ႈၼႆႉၼႆၵေႃႈ လႆႈဝႃႈႁဝ်း ၵၢမ်ႇယႂ်ႇမုၼ်သုင် လႄႈႁဝ်းလႆႈမႃးပဵၼ်ၵူၼ်း။ ဝူတ်ႈဝၼ်းလင်ႁဝ်း ဢၼ်ႁဝ်းလႆႈသဝ်းထၢင်ႇႁဵတ်းမႃးၼၼ်ႉ ႁဝ်းလႆႈသၢႆႈတႅၼ်းမႃး လႆႈဝႃႈမၼ်းပေႇၵႂႃႇ တင်းယႂ်ႇတင်းၼမ်ၵႂႃႇ ၵႂႃႇသၢႆႈတီႈငရၢႆးမႃးႁေ ၵႂႃႇသၢႆႈပဵၼ်သတ်း ဢဵၵ်ႇတိရိတ်ႉသၢၼ်ႇႁေ ဢဝ်မႃဢဝ်ႁႅင်းႁဝ်း သၢႆႈၶိုၼ်းၼီႈႁဝ်း ဢၼ်ႁဝ်း ဝူတ်ႈသမ်ႇသရႃႇႁဝ်းႁဵတ်းမႃးၼၼ်ႉ သၢႆႈႁေ ဝူတ်ႈႁဝ်းပေႇမႃးလႄႈ ႁဝ်းမႃးပဵၼ်ၵူၼ်း။ လႄႈၽွင်းမိူဝ်ႈဝူတ်ႈႁဝ်းမၢင်လႄႈ ႁဝ်းမႃးပဵၼ်ၵူၼ်းဢႃႈ။ ပေႃးဝႃႈႁဝ်းဢမ်ႇမီး သင်ႇဝေႇၵၼႆႉ ဢမ်ႇမီးလွင်ႈတိုၼ်ႇၽၢၼ်ႈၵူဝ်ႁႄၼႆၵေႃႈ တႃႇတေမႃးႁဵတ်းၵၢၼ်တြႃးၼႆၼၼ်ႉ မၼ်းပဵၼ်ႁႅင်းဢွၵ်ႇမူၼ်းပူၼ်ႉလွတ်ႈလႆႈ။ တေလႆႈပိုၼ်ႉၶႃႈ တိုၼ်ႇၽၢၼ်ႈၵူဝ်ႁႄ သမ်ႇသရႃႇဝတ်ႉတုၵ်ႉၶ တိုၼ်ႇၽၢၼ်ႈၵူဝ်ႁႄ လွင်ႈတၢင်းတုၵ်ႉၶ ငရၢႆး တိရိတ်ႉသၢၼ်ႇ ပဵတ်ႉတႃႇ ဢသူႇရၵႄႇ တေလႆႈတိုၼ်ႇၽၢၼ်ႈ လွင်ႈတၢင်းတုၵ်ႉၶ တူဝ်ၶၼ်ႇထႃႇႁဝ်း ဢမ်ႇလွတ်ႈတၢင်းၵိူတ်ႇ တၢင်းထဝ်ႈ တၢင်းၸဵပ်း တၢင်းတၢႆၼႆႉ ပေႃးဢမ်ႇမီးသင်ႇဝေႇၵတြႃးၼႆႉ ႁႃတြႃးၼႆႉ မၼ်းတေၼၢၼ်းလႆႈဝႃႈ။ သင်ႇဝေႇၵဢမ်ႇပႃး ႁႃတြႃးဢမ်ႇလႆႈ ဝႃႈၸိူင်ႉၼႆ။ ၼေႃႇလွင်းၸဝ်ႈႁဝ်း ၸဝ်ႈသိတ်ႉထၢတ်ႈၼႆႉ ၵႅၼ်ႇၸဝ်ႈ ဢွၵ်ႇၸုၼ်ႉႁၢင်ႈၸုၼ်ႉႁေႃၵႂႃႇလႆႈ။ ပေႃးတေမႃးတူၺ်း ၽဝၼေႃႇလွင်းၸဝ်ႈ ၸဝ်ႈသိတ်ႉထၢတ်ႈၼႆႉ မၼ်းတဵမ်ထူၼ်ႈၵူႈမဵဝ်း၊ ၸဵမ်ၸိူင်ႉသႅင်ၽုင်ၼၢင်း ၸဵမ်လွင်ႈယူႇလွင်ႈၵိၼ် ၽႂ်ဢမ်ႇၶိုတ်းမၼ်းၸဝ်ႈ။ ၵူၺ်းၵႃႈ ႁိုဝ်လႄႈဝႃႈ သမ်ႉႁတ်းဢွၵ်ႇၽၢၵ်ႇ ယၢၼ်လႆႈ သီႇသိမ်ႇလူင်ၸိူဝ်းၼႆႉ ယင်းၵွႆၸုၼ်ႉလႆႈ သီႇသိမ်ႇလူင် ၶုၼ်သၵ်ႉၵျႃႇဝတေး ဢၼ်တေၽႅဝ်မႃးၼၼ်ႉ ၵွပ်ႈသင်လႄႈ သမ်ႉၸုၼ်ႉလႆႈ ၸိူင်ႉၼင်ႇၼႆ ပေႃးၼႆၸိုင် ၵွပ်ႈပိူဝ်ႈ ဢဵၼ်ႁႅင်းသင်ႇဝေႇၵတြႃး ၼေႃႇလွင်းၸဝ်ႈ လႆႈၵႂႃႇႁၼ် ၼမိတ်ႈၵူၼ်းထဝ်ႈ ၵႂႃႇႁၼ်ၵူၼ်းထဝ်ႈဝႆႉၵေႃႈ မိူၼ်ၼင်ႇဝႃႈ တူဝ်ၸဝ်ႈၵဝ်ႇၼႆႉ တေလႆႈထဝ်ႈၵႂႃႇၸိူင်ႉၼၼ်ၼႆႉ ႁၼ်ထိုင်ၸိူင်ႉၼၼ်ၼႃႇ။ ဢမ်ႇၸႂ်ႈဝႃႈ ႁၼ်ၵူၼ်းထဝ်ႈၵေႃႈ ဢေႃႈ ၵူၼ်းထဝ်ႈၼႆႉ မၼ်းမႃးႁိုင်လွၼ်ႉ ပဵၼ်ၵူၼ်းမိူဝ်ႈၵွၼ်ႇၼႆႉ ထဝ်ႈၵႂႃႇၼႆႉ ဢမ်ႇၸႂ်ႈဝႃႈ ၵႂႃႇႁၼ်ၵူၼ်းထဝ်ႈ ဢေႃႈ ၶႂ်ႈၵူဝ် ၶႂ်ႈၶူဝ် ၶႂ်ႈၵိူဝ်ႉၸိူင်ႉၼၼ်ၸႃႉ။ ႁၼ်ၼႆၵေႃႈ ဢေႃႈ ၵူၼ်းထဝ်ႈၼႆႉ လုၵ်ႉယၢပ်ႇ ပႆယၢပ်ႇ ၼင်ႈယၢပ်ႇ ၼိူဝ်ႉႁူၼင်ယၢၼ်း ၵွမ်ႈၵွမ်ႈ ၶွမ်ႇၶွမ်ႇ ၵႂႃႇၵေႃႈ ၼိုၵ်း မႃးၵေႃႈၼိုၵ်း ဢၼ်ၼၼ်ႉ ႁၼ်ဢၼ်ၼႆႉၵေႃႈ ဢေႃႈ ဝၼ်းၼိုင်ႈၸဝ်ႉၸဝ်ႉ ၵဝ်ၵေႃႈတေလႆႈထဝ်ႈၸိူင်ႉၼႆလူင်ႁွႆးၼႆ ပဵၼ်သင်ဝေႇၵႃႉ။ ပေႃးမီးတၢင်းထဝ်ႈၵေႃႈ ဢၼ်ထဝ်ႈၼၼ်ႉတေမီးၼႆ ႁၼ်ထိုင်ၸိူင်ႉၼႆ။ ၵႂႃႇႁၼ်ၵူၼ်းပဵၼ် ၵူၼ်းၸဵပ်း ၵူၼ်းၶႆႈၼႆၵေႃႈ ဢေႃႈ တုၵ်ႉၶၶၢၼ်ၸႂ်တႄႉႁွႆး။ ပေႃးမီးတူဝ်ၶၼ်ႇထႃႇၼႆၵေႃႈ တေလႆႈတုၵ်ႉ တေလႆႈသုၵ်ႉၸိူင်ႉၼႆ တေလႆႈၺႃးလွင်ႈၽေးၽယႃႇထိ လွင်ႈၸဵပ်းၶႆႈၸိူင်ႉၼႆ ၽႂ်ၵေႃႈဢမ်ႇလွတ်ႈလႆႈ။ ပေႃးမီးပျႃႇထိၵေႃႈ ဢပျႃႇထိ တီႈဢမ်ႇၸဵပ်းၼၼ်ႉ တေမီးယူႇယဝ်ႉ။ လူဝ်ႇလႆႈႁႃတၢင်းဢွၵ်ႇလွတ်ႈမၼ်းၼႆၼႄႇ။ ၵႅၼ်ႇၸဝ်ႈ ဢွၵ်ႇၸႂ်သင်ႇဝေႇၵၸိူင်ႉၼႆ ႁၼ်ၵူၼ်းတၢႆ ၸိုဝ်ႈဝႃႈ ၵႂႃႇႁၼ်ၼႆႉ လီၵူဝ်ၸိူင်ႉၼၼ်ၸိုဝ်ႈ ၵႂႃႇႁၼ်ၼႆႉၵေႃႈ ဢေႃႈ တူဝ်ၵဝ်ၼႆႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉ တေလႆႈဝၢင်းပလိုၵ်ႉႁေ တၢႆပႅတ်ႈလူင်ၼႆႁွႆး။ ၼင်ႇႁိုဝ်တေဢမ်ႇတၢႆၼၼ်ႉ တေလႆႈႁႃတၢင်းလႂ်ၼေႃႈ၊ တေလႆႈႁႃလွၵ်းလၢႆးမၼ်းၸိူင်ႉႁိုဝ်ၼႆ ႁၼ်ဢၼ်ၼႆႉ ပဵၼ်သင်ႇဝေႇၵၼၼ်ႉ ႁၼ်လွင်ႈလူၺ်ႈတၢင်းထဝ်ႈ တၢင်းၸဵပ်း တၢင်းတၢႆ ၼၼ်ႉပဵၼ်သင်ႇဝေႇၵတြႃး။ ၵွပ်ႈၼႆလႄႈ ပုၵ်ႉၵူဝ်ႇဢၼ်ႁဝ်းတေႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ဝႃႈၼႆႉၼႆႉ ႁဝ်းတေလႆႈမီးသင်ႇဝေႇၵၺၢၼ်ႇ သင်ႇဝေႇၵၺၢၼ်ႇတြႃး ဢၼ်ဝႃႈၼႆႉ တေလႆႈဢွၵ်ႇၸႂ်ဢွၵ်ႇၶေႃးႁေလႄႈ မီးၸႂ်တိုၼ်ႇၽၢၼ်ႇၵူဝ်ႁေ ၶၢဝ်းယၢမ်းဢၼ်ဝႃႈၼၼ်ႉ မၼ်းပူၼ်ႉၵႂႃႇ ပူၼ်ႉၵႂႃႇ မၼ်းထႃႈ မၼ်းပႂ်ႉၽႂ် သႅၵ်ႉၵၢၼ်ႇၼိုင်ႈယဝ်ႉ သႅၵ်ႉၵၢၼ်ႇၼိုင်ႈ၊ မိၼိတ်ႉၼိုင်ႈယဝ်ႉ မိၼိတ်ႉၼိုင်ႈ၊ ၼႃႇရီႇၼိုင်ႈယဝ်ႉ ၼႃႇရီႇၼိုင်ႈ၊ ဝူင်ႈၼိုင်ႈယဝ်ႉ ဝူင်ႈၼိုင်ႈ၊ လိူၼ်ၼိုင်ႈယဝ်ႉ လိူၼ်ၼိုင်ႈ၊ ပီၼိုင်ႈယဝ်ႉ ပီၼိုင်ႈ ၼႆ ႁဵတ်းၼႆၵႂႃႇ တိၵ်းတိၵ်းၼႆ ၶၢဝ်းယၢမ်း မၼ်းပႂ်ႉၽႂ်ၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၶၢဝ်းယၢမ်း မူတ်းၵဵင်ႈယွတ်ႈသဵင်ႈၵႂႃႇလႄႈ ဢၼ်ႁဝ်းတေလႆႈယူႇသဝ်းၼႂ်းလေႃးၵ မိူင်းၵူၼ်း မိူင်းၵူၼ်းၶူင်းၵၢင်လူင်ၼႆႉၼႆၵေႃႈ ၶၢဝ်းယၢမ်းႁဝ်းၼႆႉ ၵွႆးၵွႆး ဢေႇၵႂႃႇ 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 တိၵ်းတိၵ်းဢႃႈ။ ႁဝ်းသမ်ႉ မီးၸႂ်တိုၼ်ႇၽၢၼ်ႇၵူဝ်ႁေ သမ်ႉယူႇ ဝၼ်းၼိုင်ႈယဝ်ႉဝၼ်းၼိုင်ႈ ပူၼ်ႉၵႂႃႇ ၸမ်ပႃႇႁဵဝ်ႈၶူၼ်တၢႆၼၼ်ႉၼၼ်ႉ ႁဝ်းဢမ်ႇသတိလႆႈႁေ ႁဝ်းၵုမ်ႇယူႇဝႆႉ ပေႃးၵုမ်ႇၵျေႃႇၸိုင် တေႁွတ်ႈထိုင်မိူင်းႁိုင် ဢလႆၽႆးဢၢႆၼၼ်ႉၼၼ်ႉ ႁဝ်းၵုမ်ႇလိုမ်းတူဝ်လိုမ်းၶိင်းဢႃႈ။ ႁဝ်းဢမ်ႇမီးသင်ႇဝေႇၵတြႃးၼႃႇ ပွင်ႇဝႃႈ ႁဝ်းၵႂႃႇပျေႃႇၸွမ်း ဢႃႇယုင်ႇ ၽၢႆႇတႃႁဝ်း ႁူႁဝ်း ၶူႈၼင်ႁဝ်း သူပ်းႁဝ်း တူဝ်ႁဝ်း ၸႂ်ႁဝ်း ႁဝ်းၵေႃႈၵႂႃႇသဵင်ႈၶၢဝ်းယၢမ်းၸွမ်းဢၼ်ၼၼ်ႉၼႆ ႁဝ်းဢမ်ႇႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈလႆႈ ႁဝ်းဢမ်ႇမီးသင်ႇဝေႇၵတြႃး။ ပေႃးမႃးတူၺ်းတီႈၼႂ်း ၽြႃးပဵၼ်ၸဝ်ႈႁဝ်း ပၼ်သတိၼႆ တီႈၼႂ်း ၼေႃႇလွင်းၸဝ်ႈၽြႃးပဵၼ်ၸဝ်ႈဢၼ်ၼိုင်ႈ သေႃးၼၼၼ်ႉၼႃႇ ၼၼ်ႉပႃးၸိူင်ႉႁိုဝ်ၼႆ လွင်ႈလူၺ်ႈသင်ႇဝေႇၵ မီးၸၢင်ႉလူင်တူဝ်ၼိုင်ႈ တၢႆႁေလႄႈ တူၵ်းလွင်ႈၼမ်ႉၵၢင်ႇၵႃႇမႃး ၽူးႁေ ၵႂ်ႈၵႂ်ႈ ၽူးၽူးႁေၵေႃႈ လႆလူင်းမႃးၸွမ်းၼမ်ႉၵၢင်ႇၵႃႇ။ ပေႃးၸၢင်ႉလူင်ၼၼ်ႉ လႆမႃးယဝ်ႉၼႆၵေႃႈ ၸင်ႇမီးၵႃလမ်တူဝ်ၼိုင်ႈ မႃးႁၼ်ၸၢင်ႉ။ ၵႃလမ်လူင်ၵေႃႈ မိၼ်ၵႂႃႇၸပ်းသႂ်ႇၼိူဝ်ၵွင်ႈလင်ၸၢင်ႉ ၸၢင်ႉဢၼ်လႆမႃးၼႂ်းၼမ်ႉၼၼ်ႉၼႆၵေႃႈ လူဝ်ႇၵိၼ်ၵေႃႈ မၼ်းၵေႃႈသၵ်းၵိၼ်ၼိူဝ်ႉၸၢင်ႉၼၼ်ႉၼႃႇ။ ၸၢင်ႉၵေႃႈ မၼ်းၵေႃႈ ၸေႈၼမ်ႉမႃးႁိုင်ၵေႃႈ တူႇတူႇၼဝ်ႈၼဝ်ႈလၢၼ်ႈလၢၼ်ႈၼၼ်ႉၼႃႇ ၵႃၵေႃႈၸၢင်ႈသၵ်းၵိၼ်ၼႃႇ။ သၵ်းၵိၼ် သၵ်းၵိၼ် ပေႃးတွင်ႉမႆႈၼမ်ႉမႃးၵေႃႈ ၸုပ်ႇၵိၼ်ၼမ်ႉ ၼမ်ႉၵၢင်ႇၵႃႇၼၼ်ႉႁေ ႁွင်ႉဢဝ် ဢၵ်းဢၵ်းဢႅၵ်ႇဢႅၵ်ႇႁေ တႆႇၵႂႃႇၼိူဝ်တူဝ်ၸၢင်ႉၼၼ်ႉ ၵႂႃႇတၢင်းႁူဝ်မၼ်းၼႆ ၵႂႃႇတၢင်းၵၢင်မၼ်းၼႆ ၵႂႃႇတၢင်းပုမ်မၼ်းၼႆ ၵႂႃႇတၢင်းႁၢင်မၼ်းၼႆ လူဝ်ႇသၵ်းၵိၼ်ၵၼ်ၵေႃႈ သၵ်းၵိၼ် သၵ်းၵိၼ်ႁေ တိၵ်းတိၵ်း ၵျေႃႇၼႆယဝ်ႉ။ ၵႃတူဝ်ၼႆႉ မၼ်းၵေႃႈဝႃႈ မၼ်းမီးသုၼ်ႇၼေႃႈ ဢမ်ႇၽၢတ်ႇၼႂ်းၸၢင်ႉ ၸၢင်ႉၵေႃႈတူဝ်ယႂ်ႇၼႃႇ ႁႂ်ႈလူဝ်ႇၵိၼ်သဵင်ႈၵႂႃႇ ၸၢတ်ႈၼႆႉၼႆ ၵႃလမ်ၼႆႉ ၼႂ်းၸႂ်မၼ်း ထၢင်ႇဝႆႉၸိူင်ႉၼႆ။ ပေႃးမၼ်းတွင်ႉမႆႈၵေႃႈ သၵ်းၵိၼ်ၼိူဝ်ႉၸၢင်ႉ ပေႃးတွင်ႉမႆႈၼမ်ႉၵေႃႈ ၵိၼ်ၼမ်ႉႁေ ဢမ်ႇၽၢတ်ႇလႆႈၼႆ ပဵၼ်ၸၢင်ႉၵဝ် ၸၢင်ႉၵဝ် ၶွင်ၵဝ် ၼႆၵေႃႈ ဢမ်ႇၽၢတ်ႇလႆႈ ႁဵတ်းၼၼ်ၼေႃႈ။ ၸၢင်ႉၼႆႉၵေႃႈ သမ်ႉယူႇလၢႆ ၵၢင်ဝၼ်းၵၢင်ၶိုၼ်း လႆလူင်း လႆလူင်းၸွမ်းၼမ်ႉၵၢင်ႇၵႃႇတိၵ်းတိၵ်း ၸွမ်းၼင်ႇႁႅင်းၼမ်ႉ ထွင်ႈလူင်းၵေႃႈ လႆလူင်း လႆလူင်းၵႂႃႇတိၵ်းတိၵ်း။ ၼမ်ႉၼႆႉ တီႈတိုၵ်းမၼ်းသမ်ႉၵႂႃႇတိုၵ်းၵၼ်လႄႈၼႃႇ ႁဝ်းၵေႃႈ မၼ်းလႆၸူးတီႈတႅမ်ႇႁေ ၵႂႃႇၶွၼ်ႈၵၼ်ၼႂ်းၼမ်ႉသမုတ်ႉတရႃႇၼၼ်ႉၼႃႇ။ ၸၢင်ႉလူင်တူဝ်ၼႆႉၵေႃႈ လႆလူင်း လႆလူင်းၵႂႃႇတိၵ်းတိၵ်း ၼိူဝ်ၵေႃႈ ၵွႆႈၵွႆႈလၢၼ်ႇတိၵ်းတိၵ်း ၵႃၵေႃႈဢမ်ႇၽၢတ်ႇလႆႈ ပဵၼ်ၸၢင်ႉၵဝ် ၵေႃႈၸွမ်းမႃး ၸဵမ်မိူဝ်ႈတၢင်းႁူဝ်မၼ်းပုၼ်ႉဢဝ်လူင် ၼႆႉၸၢင်ႉၵဝ် ၼိူဝ်ႉတႃႇၵဝ်ၵိၼ် မၼ်းၵေႃႈသၵ်းၵိၼ် သၵ်းၵိၼ်ၼႆ ၸပ်းယူႇၼိူဝ်ၵွင်းလင်ၸၢင်ႉႁေ လႆလူင်းၵႂႃႇ ၸၢင်ႉၼႆႉ ၽႅဝ်ၵႂႃႇတီႈႁိမ်း သူပ်းၼမ်ႉၵၢင်ႇၵႃႇၼၼ်ႉၼႃႇ ၵႂႃႇပွင်ႇသႂ်ႇၼမ်ႉပၢင်ႇလၢႆႇဢႃႉ ပႃႈၼမ်ႉပၢင်ႇလၢႆႇ သမုတ်ႉတရႃႇလူင် ၸၢင်ႉၵေႃႈလႆလူင်းၶဝ်ႈၵႂႃႇၼႂ်းၼၼ်ႉၼႃႇ။ ၵႃလမ်တူဝ်ၼႆႉ မၼ်းၵေႃႈဢမ်ႇၽၢတ်ႇလႆႈၸၢင်ႉ မၼ်းၵေႃႈဢမ်ႇၽၢတ်ႇလႆႈၸၢင်ႉ ႁေၵေႃႈယူႇၼိူဝ်ၵွင်းလင်ၸၢင်ႉဢႃႉ ၸၢင်ႉၼႆႉၵေႃႈလႆၶဝ်ႈၵႂႃႇၼႂ်းၼမ်ႉပၢင်ႇလၢႆႇလူင်တိၵ်းတိၵ်းဢႃႉ။ သင်ဝႃႈမၼ်းမီးသတိႁေ မၼ်းပွင်ႇၸႂ်လႆႈဝႃႈ ပေႃးၶဝ်ႈၵႂႃႇၼႂ်းၼမ်ႉသမုတ်ႉတရႃႇလူင် ၼမ်ႉပၢင်ႇလၢႆႇလူင် လိုၵ်ႉလိုၵ်ႉၼႆႉ မၼ်းတေဢမ်ႇၵိုတ်းႁၢင်ႈဢဝ် ၵမ်းမႃးၵေႃႈတေဢမ်ႇၸၢင်ႈဢွၵ်ႇဢဝ်ၼႆ။ ၵႃၼႆႉမၼ်းမီးၺၢၼ်ႇတၢင်းႁူႉႁေ မၼ်းၵေႃႈဢမ်ႇၽၢတ်ႇလႆႈၼႃႇ။ ၸႂ်တၼ်ႇႁႃႇမၼ်းၼၼ်ႉ ၸပ်းဢဝ်ၼိူဝ်ၵွင်းလင်ၸၢင်ႉႁေၵေႃႈ ၸၢင်ႉၵဝ် ၸၢင်ႉၵဝ်ၼႆၵေႃႈဢမ်ႇၽၢတ်ႇလႆႈ။ ထိုင်ၶိင်ႇၽၢတ်ႇၵေႃႈ မၼ်းႁတ်းၽၢတ်ႇ ထိုင်ၶိင်ႇၽၢတ်ႇၵေႃႈ မၼ်းႁတ်းၽၢတ်ႇႁေ ၸပ်းယူႇၼိူဝ်လင်ၸၢင်ႉႁေ ၸႂ်ၸပ်းပႅၼ်ႈယူႇ ၶွင်ၵဝ်ဢိူဝ်ႈ ၸၢင်ႉၵဝ်ဢိူဝ်ႈ ၼႆၵေႃႈ ၶီႇယူႇၼိူဝ်ၵွင်းလင်ၸၢင်ႉၼၼ်ႉၼႆၵေႃႈ ၵႂႃႇၼႂ်းၼမ်ႉတိၵ်းတိၵ်း ၼိုင်ႈၶဝ်ႈၵႂႃႇၼႂ်းၼမ်ႉလိၵ်းတိၵ်းၼႆၵေႃႈ ႁွၼ်ၼမ်ႉလူင်ၵေႃႈ ႁႅင်းယႂ်ႇမႃး ၼမ်ႉၵေႃႈ မႃးၽင်ႇၽၢပ်ႇသႂ်ႇၸၢင်ႉမၼ်းၵေႃႈ ၼဝ်ႈၼဝ်ႈလၢၼ်ႈလၢၼ်ႈလႅဝ် ပႃလူင်ၵေႃႈမႃးၵိၼ် ငိူၵ်ႈလူင်ၵေႃႈမႃးၵိၼ် ပႃဢွၼ်ႇၵေႃႈမႃးၸၢပ်ႇၵိၼ် ၵဝ်ၸၢပ်ႇၵိၼ် မႂ်းၸၢပ်ႇၵိၼ် ႁဵတ်းၼၼ်ၼႆၵေႃႈ ၵမ်းလိုၼ်းမႃး ၸၢင်ႉၼၼ်ႉ ၵိုတ်းသင်ဢဝ်ၼႃႇ ပႃၼၼ်ႉတူဝ်ယႂ်ႇၼႃႇလႄႈ ၼၼ်ႉၼမ်ႉသမုတ်ႉတရႃႇလူင်ၼႆႉ ၵဝ်ၸၢပ်ႇမႂ်းၵိၼ် ၵဝ်ၸၢပ်ႇမႂ်းၵိၼ် ၵႃၵေႃႈဝႃႈ ၶွင်ၵဝ်ဢိူဝ်ႈ ၶွင်ၵဝ် ပိူၼ်ႈၵေႃႈဢမ်ႇထွမ်ႇမၼ်း ပႃၸိူဝ်းၼၼ်ႉၵေႃႈ မႃးၵိၼ်ပႅတ်ႈမူတ်းႁေ ပေႃးၼႆ ၵႃလမ်တူဝ်ၼႆႉ ၸွင်ႇတေမီးတီႈၸပ်းၵႃႈလႂ်ဢေႃႈ။ မၼ်းၵေႃႈဢမ်ႇၸၢင်ႈၸပ်းၵႃႈလႂ် ၵေႃႈမိၼ်ၶိုၼ်ႈၵၢင်ႁၢဝ်ၵႂႃႇႁေ ပၢင်ႇလၢႆႇလူင်ၵေႃႈၵႂၢင်ႈၼႃႇ ၵႂႃႇတၢင်းဢွၵ်ႇၵေႃႈ ဢမ်ႇႁၼ်တီႈတိုၵ်းမၼ်း ဢမ်ႇႁၼ်ၽင်ႇ ဢမ်ႇႁၼ်လႅၼ် ၵႂႃႇတၢင်းတူၵ်းၵေႃႈ ဢမ်ႇႁၼ်ၽင်ႇ ဢမ်ႇႁၼ်လႅၼ်မၼ်း ၶိုၼ်းမိၼ်လူင်းမႃး ၵႂႃႇတၢင်းႁွင်ႇၵေႃႈ ဢမ်ႇႁၼ်ၶွပ်ႇၼမ်ႉ ဢမ်ႇႁၼ်ၽင်ႇၼမ်ႉ မိၼ်ၵႂႃႇတၢင်းၸၢၼ်းၵေႃႈ ဢမ်ႇႁၼ်ၽင်ႇၼမ်ႉ ၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈမိၼ်ပူၼ်ႉလႆႈဢႃႉ မိၼ်ၵႂႃႇတၢင်းလႂ်ၵေႃႈ မၼ်းႁႅင်းၵႂၢင်ႈၼႃႇၼႃႇ ၶဝ်ႈၵႂႃႇလိုၵ်ႉၼႆႉၼေႃႈ မိၼ်ၼႆႉဢမ်ႇဢွၵ်ႇလႆႈဢေႃႈ ပိၵ်ႇၵူၼ်ႈၼႃႇ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈတဝ်ႈလႆႈဢေႃႈ။ ၵႃလမ်ၼၼ်ႉ ၵမ်းလိုၼ်းသုတ်းပဵၼ်သင် ဝူင်ႈတူၵ်းၼမ်ႉႁေ ၸူမ်ၼမ်ႉတၢႆၼႆႉ။ ၼႆႉပဵၼ် တႆးၵေႃႉၼေႃႇလွင်းၽြႃးပဵၼ်ၸဝ်ႈ ႁေႃးပၼ် ၼေႃႇလွင်းၽြႃးပဵၼ်ၸဝ်ႈ ႁႂ်ႈပေႃးလႆႈသင်ႇဝေႇၵ ထိုင်ၶိင်ႇ ဢွၵ်ႇၽၢၵ်ႇၽၢၵ်ႇ ၼႂ်းဢႃႇယုင်ႇၵႃႇမၵုင်ႇၼၼ်ႉၼႆၵေႃႈ လူဝ်ႇလႆႈဢွၵ်ႇၽၢတ်ႇယၢၼ် ပေႃးဢမ်ႇဢွၵ်ႇၽၢတ်ႇယၢၼ် ပေႃးဢမ်ႇဢွၵ်ႇယၢၼ်ၼႆၵေႃႈ ပေႃးၶၢဝ်းယၢမ်းမၼ်းပူၼ်ႉၵႂႃႇၼႆၵေႃႈ မိူၼ်ၸိူင်ႉၵႃလမ်ၼၼ်ႉၼႃႇ ဢမ်ႇၸၢင်ႈဢွၵ်ႇပူၼ်ႉလႆႈယဝ်ႉ ၵူဝ်မၼ်းပဵၼ်ၸိူင်ႉၼၼ် ၵေႃႈပဵၼ်ၸိူင်ႉၼႆလႄႈ ႁဝ်းယေႃးၵီႇတၵႃႇႁဝ်းၶဝ် မႃးႁႃႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ဝႃႈၼၼ်ႉ ႁဝ်းၵေႃႈ မိူၼ်ၵႃၼၼ်ႉၼႃႇ ႁဝ်းၵေႃႈဢမ်ႇၽၢတ်ႇလႆႈ ဢမ်ႇမီးၽႂ်ပႂ်ႉႁိူၼ်းဢိူဝ်ႈ ဢမ်ႇမီးၽႂ်ႁဵတ်းၵၢၼ်ၵႃႉၵၢၼ်ၶၢႆဢိူဝ်ႈ ၼေႃႈ ဢမ်ႇမီးၽႂ်တူၺ်းလုၵ်ႈလၢင်းဢိူဝ်ႈ ဢမ်ႇမီးၽႂ်တူၺ်းသူၼ်ႁႆႈၼႃးဢိူဝ်ႈ ပေႃးႁဝ်းဢမ်ႇၵႂႃႇတူၺ်းၼႆ မၼ်းဢမ်ႇလႆႈၼႆ ၼႆ ႁဝ်းဢမ်ႇၽၢတ်ႇလႆႈ မိူၼ်ၸိူင်ႉႁဝ်း ၶူဝ်းၶွင်ဢုၵ်ႉၸႃႇႁဝ်းၼၼ်ႉ မိူၼ်ၸိူင်ႉၸၢင်ႉဢၼ်လႆၼမ်ႉၵၢင်ၵႃႇၼၼ်ႉၼေႃႈ။ ၶူဝ်းၶွင်ႁဝ်းဢၼ်ဝႃႈၼၼ်ႉ မၼ်းသမ်ႉၵပ်းၵၢႆႇလူၺ်ႈ ၶဵၼ်လူင်ႁႃႈပိူင်လူး ၼမ်ႉ ၾႆး ၶုၼ် ၼေႃႈ ၽူႈလၵ်ႉ ၵေႃႉဢမ်ႇႁၵ်ႉ ဢၼ်ၼၼ်ႉ ႁႃႈငၵ်ႉၶဵၼ်ႁႃႈပိူင်ၼႃႇ။ ၶူဝ်းၶွင်ဢုၵ်ႉၸႃႇႁဝ်းၼႆႉ မၼ်းတေၵပ်းၵၢႆႇလူၺ်ႈ ၶဵၼ်လူင်ႁႃႈပိူင်ၼၼ်ႉၼေႃႈ။ ၼမ်ႉၵေႃႈ ၸၢင်ႈလုၵ်ႉၸၢင်ႈလႆ ၵူႈၶိင်ႇၵူႈၶၢဝ်း၊ ၾႆးၵေႃႈ ၸၢင်ႈမႆႈ ၵူႈၶိင်ႇၵူႈၶၢဝ်း၊ ၶုၼ်ၵေႃႈ ၸၢင်ႈမၢပ်ႇဢဝ် မႂ်ႈဢဝ်။ ၽူႈလၵ်ႉၵူၼ်းၸူၼ်ၼႆႉၵေႃႈ ပႂ်ႉငွႆးယူႇသေႇသေႇ ၶူဝ်းၶွင်ႁဝ်းၼၼ်ႉ။ ၵေႃႉဢမ်ႇႁၵ်ႉႁဝ်းၼႆႉၵေႃႈ ပႂ်ႉႁၵ်းလင်ႁဝ်းသေႇသေႇၼၼ်ႉၼႃႇ ၶူဝ်းၶွင်ႁဝ်း ႁဝ်းဝႃႈပဵၼ်ၶွင်ႁဝ်း မိူၼ်ၸိူင်ႉၵႃလမ် ၸၢင်ႉၵဝ် ၸၢင်ႉၵဝ်ၼႆႉ ဢၼ်ႁဝ်းၵေႃႈ မိူၼ်ၵႃလမ်ၼၼ်ႉၵေႃႈဝႃႈ ဢဝ်ပဵၼ်ၶူဝ်းႁဝ်း ၶူဝ်းႁဝ်းၼႆႉ ဢမ်ႇၽၢတ်ႇလႆႈ။ ပေႃးဢမ်ႇႁဵတ်းၼႆ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈႁဵတ်းႁိုဝ် ႁဝ်းၵေႃႈဝႃႈၼၼ် မိူၼ်ၸိူင်ႉၵႃလမ်ၼၼ်ႉၼႃႇ ၵဝ်လႆႈဢမ်ႇၽၢတ်ႇလႆႈ ဢမ်ႇၸၢင်ႈႁဵတ်းႁိုဝ် လုၵ်ႈၶီႇၵႂႃႇၼိူဝ်ၵွင်းလင်ၸၢင်ႉၼႆၵေႃႈ ႁဝ်းၵေႃႈယူႇၵႂႃႇၸွမ်း ၸီႉၸိမ်ႇၽႃႇၸီႉၸိမ်ႇမၼ်းၼၼ်ႉၼႃႇ လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ၶူဝ်းႁဝ်း ႁိူၼ်းႁဝ်း ယေးႁဝ်း သူၼ်ႁဝ်း ႁႆႈႁဝ်း ၼႃးႁဝ်း ဝၢၼ်ႈႁဝ်း မိူင်းႁဝ်းၼႆႉ ယူႇၵႂႃႇၸိူင်ႉၼႆၵေႃႈ ႁဝ်းၵေႃႈဢမ်ႇၽၢတ်ႇလႆႈ။ ပေႃးႁဵတ်းၼႆၵေႃႈ တႃႇတေႁႃၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆႉ ႁဝ်းဢမ်ႇႁဵတ်းလႆႈ ႁဝ်းဢမ်ႇမီးသင်ႇဝေႇၵ။ ပေႃးၼႆၵေႃႈ ၶၢဝ်းယၢမ်းၼႆႉ မူတ်းၵဵင်ႇ ယူတ်းသဵင်ႈၵႂႃႇ မိူၼ်ၸိူင်ႉၸၢင်ႉ လႆလူင်းၶဝ်ႈၵႂႃႇထိုင်ၼႂ်းၼမ်ႉသမုတ်ႉတရႃႇလူင်ၼၼ်ႉၼႆၵေႃႈ ၵမ်းလိုၼ်းမႃး ႁဝ်းဝႃႈပဵၼ်ၶူဝ်းႁဝ်းၼႆသေတႃႉၵေႃႈ မၼ်းလႆႈဢႃႈ ၽေး ၸႃႇတိ ၸရႃႇ ပျႃႇထိ မရၼ ႁုပ်ႈႁၢင်ႈပၼ်တူဝ်ႁဝ်း ၼေႃႈ။ ၼၼ်ႉမိူၼ်ၸိူင်ႉၼင်ႇ ပႃဝႃႈၸိူင်ႉၼႆ မႃးၵိၼ်ၸၢင်ႉၸိူင်ႉၼၼ်ၼေႃႈ ၼေႃႈ။ ၵမ်းလိုၼ်းသုတ်း ပႃလူင်မႃးၵိၼ် ပႃလူင် ပႃလူင်ၸရႃႇ ပႃလူင်ပျႃႇထိ ပႃလူင်မရၼ ၶူပ်းၵိၼ်ၸၢင်ႉၼၼ်ႉၼႆၵေႃႈ ၵႃႈလႂ်ဢမ်ႇၸၢင်ႈၵႂႃႇလႂ် ဢမ်ႇမီးတီႈၸုၵ်း ဢမ်ႇမီးတီႈၵမ် ဢမ်ႇမီးတီႈတဝ်ႈ ဢမ်ႇမီးတီႈယၼ်သင်ဢိတ်းၵေႃႈ မိၼ်ၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈၵႂႃႇၼၼ်ႉၼႃႇ။ ပေႃးဝႃႈႁဝ်း မီးသတိသင်ႇဝေႇၵ ႁႂ်ႈၶတ်းၸႂ်လႆႈ ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆ ဢေႃႈ ပေႃးဢမ်ႇႁဵတ်းၼႆ မၼ်းလႆႈ မိူဝ်ႈၶၢဝ်းယၢမ်းတိုၵ်ႉမီးယူႇၼႆႉ လူဝ်ႇႁဵတ်း ႁိမ်ႁဵတ်းဢဝ် ၼေႃႈ။ ၵႃလမ်တူဝ်ၼၼ်ႉ မိူဝ်ႈဝႃႈ ၸၢင်ႉပႆႇၽႅဝ် တီႈၼမ်ႉသမုတ်ႉတရႃႇၼၼ်ႉ မၼ်းမိၼ်ဢွၵ်ႇၵေႃႈ မၼ်းၵေႃႈလႆႈယူႇလူး။ တိုၵ်ႉႁႃၽႅဝ်တီႈႁိမ်းၽင်ႇၼမ်ႉ မၼ်း ၽင်ႇၼမ်ႉပၢင်ႇလၢႆႇ မၼ်းမိၼ်ဢွၵ်ႇၵေႃႈလႆႈ။ မိူဝ်ႈပႆႇၶဝ်ႈထိုင်ၼႂ်းသမုတ်ႉတရႃႇလူင် ပႆႇလိုၵ်ႉၼၼ်ႉ မၼ်းမိၼ်ဢွၵ်ႇၽင်ႇမၼ်းလႆႈ။ ၵူၺ်းၵႃႈ မၼ်းမိၼ်ဢွၵ်ႇ မၼ်းၵေႃႈၸႂ်ၸပ်း ၸၢင်ႉၵဝ် ၸၢင်ႉၵဝ်ၼႆၵေႃႈ မၼ်းၵေႃႈၶဝ်ႈထိုင်ၵႂႃႇၼႂ်းမၼ်းၼၼ်ႉ။ သူၵေႃႈ ႁဝ်းၵေႃႈမိူၼ်ၼႆဢႃႈ။ ႁဝ်းၵေႃႈဝႃႈပဵၼ် ၶူဝ်းၶွင်ႁဝ်း ဢုတ်ႉၸႃႇႁဝ်း ႁဝ်းဢမ်ႇတၼ်း ၼေႃႈ ႁဝ်းဢမ်ႇၽၢတ်ႇလႆႈ ႁဝ်းဢမ်ႇၽၢတ်ႇလႆႈ ႁိူၼ်းႁဝ်း ယေးႁဝ်း ႁဝ်းဢမ်ႇပၼ်ၶၢဝ်းယၢမ်းလႆႈၼႆ ႁဝ်းၵေႃႈလႆၵႂႃႇၸွမ်းၶၢဝ်းယၢမ်း မၼ်းမူတ်းၵဵင်ႈယူတ်းသဵင်ႈၵႂႃႇ။ ပေႃးၼႆၵေႃႈ ႁဝ်းၵေႃႈ တေမိူၼ်ၸိူင်ႉၵႃၼၼ်ႉၵူၺ်းဢႃႈ၊ ၵႃဢမ်ႇမီးၺၢၼ်ႇတၢင်းႁူႉၼၼ်ႉၼႃႇ ၼေႃႈ၊ ၵႃဢမ်ႇမီးမၢၵ်ႇတႃၺၢၼ်ႇၼၼ်ႉၼေႃႈ။ ၵမ်းလိုၼ်းမႃးၵေႃႈ ႁႅင်းပိၵ်ႇၼႆႉ ဢမ်ႇတဝ်ႈလႆႈ ၵေႃႈတေလႆႈတူၵ်းၸူမ်ၼမ်ႉဢႃႈ၊ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်။ ႁဝ်းလူဝ်ႇမီးသင်ႇဝေႇၵၺၢၼ်ႇ၊ ဝႃႈႁဝ်း ဢွၵ်ႇၽၢၵ်ႇၽၢၵ်ႇယၢၼ် ၸီႉၸိမ်ႇႁဝ်း ဢၼ်ဝႃႈၼၼ်ႉ ၼႃႈႁိူၼ်းတႃယေးႁဝ်း ၶူဝ်းၶွင်ဢုတ်ႉၸႃႇႁဝ်း ၽၢၵ်ႇၽၢၵ်ႇယၢၼ် ဢၼ်ၼၼ်ႉ ဢမ်ႇၸႂ်ႈဝႃႈ ႁဝ်းတေလႆႈမႃးၼုင်ႈမုၼ်ၸဝ်ႈၼၢႆးၶၢဝ် ႁဵတ်းယသေႉယႁၢၼ်း ႁႂ်ႈပဵၼ်ၼိၵ်ႉၶမ ဢမ်ႇၸႂ်ႈၵေႃႈ ႁဝ်းမႃးၶဝ်ႈပၢင်တြႃး ၶၢဝ်းတၢင်း 7 ဝၼ်းႁိုဝ် 10 ဝၼ်းႁိုဝ် 1 လိူၼ်ႁိုဝ် ၼၼ်ႉၵေႃႈ 1 ဝၼ်းမီးယူႇ 24 ၸူဝ်ႈမူင်းၼႆႉ ႁဝ်းၵေႃႈ ဝႆႉပႅတ်ႈ ၼႃႈၵၢၼ်တၢင်းငၢၼ်းႁဝ်းဢေႃႈ မွၵ်ႈ 1 ၸူဝ်ႈမူင်းႁိုဝ် 30 မိၼိတ်ႉႁိုဝ် ႁဝ်းၸုၼ်ႉပႅတ်ႈဢုပဵၵ်ႉၶႃႇ ၼိုင်ႈၵႅပ်ႉၼိုင်ႈၵၢဝ်း ဢၼ်ၼႆႉဢႃႈ ၶဝ်ပဵၼ်ဢုပဵၵ်ႉၶႃႇပႃႇရမီႇ ပဵၼ်ၼိၵ်ႉၶမပႃႇရမီႇၼၼ်ႉၼႃႇ။ ႁဝ်းၽၢတ်ႇလႆႈ ၼိုင်ႈၵႅပ်ႉၼိုင်ႈၵမ်းၵေႃႈ ၽၢတ်ႇတူၺ်း ၽိုၵ်းၽၢတ်ႇတူၺ်းၼၼ်ႉၼႃႇ။ ပေႃးဢမ်ႇၽၢတ်ႇတူၺ်းၵေႃႈ တေမိူၼ်ၸိူင်ႉ ၵႃဢမ်ႇမီးတၢင်းႁူႉၼၼ်ႉ။ ယႃႇပေႁႂ်ႈလႆႈပဵၼ်ၼၼ်။ ၸင်ႇဝႃႈ တူဝ်လႆႈမီး သင်ႇဝေႇၵၺၢၼ်ႇၼႆႉ သင်ႇဝေႇၵၺၢၼ်ႇၼႆႉ ပေႃးဢမ်ႇမီးၼႆ ႁဝ်းႁဵတ်းၵၢၼ်တြႃးၵေႃႈ မၼ်းမီးႁႅင်းၸႂ်။ ၵွပ်ႈၼႆလႄႈ ၶေႃႈၵႂၢမ်းဝႃႈဝႆႉၸိူင်ႉႁိုဝ် သင်ႇဝေႇၵဢမ်ႇပႃး တြႃးယႃႇပေႁႃဝႃႈ။ မႃးႁႃႁဵတ်းၵၢၼ်တြႃးၼႃႇ ပေႃးဢမ်ႇမီးသင်ႇဝေႇၵ ၸႂ်ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၸႂ်တိုၼ်ႇၽၢၼ်ႇ ၵူဝ်ႁႄၽေး ၸႃႇတိ ၸရႃႇ ပျႃႇထိ မရၼ ၽေး သမ်ႇသရႃႇ တုၵ်ႉၶ ပေႃးဢမ်ႇမီးၺၢၼ်ႇၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆ မႃးႁႃၵၢၼ်တြႃးၵေႃႈ မၼ်းမီးႁႅင်း။ ၵမ်ႈၽွင်ႈမႃးၶဝ်ႈၵၢၼ်တြႃး ၵိုတ်းထၢင်ႇဝႃႈ မႃးမူၼ်ႈမႃးၵျေႃႇ ဢမ်ႇၸႂ်ႈၸိူင်ႉၼၼ်။ မႃးၶဝ်ႈၵၢၼ်တြႃးၼႆႉ ပိူၼ်ႈမႃးႁဵတ်း ႁဝ်းမႃးႁဵတ်း ဢမ်ႇၸႂ်ႈၸိူင်ႉၼၼ်။ လူဝ်ႇမီးၸႂ်ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈတႄႉတႄႉ ဢၼ်ၼႆႉဢႃႈ ႁႅင်းသင်ႇဝေႇၵတြႃးၼႆႉ မၼ်းတေၵမ်ႉပၼ်ဢီးပၼ်ႁဝ်း ႁႂ်ႈဢွၵ်ႇၽၢတ်ႇလႆႈ ဢႃႇယုင်ႇၵႃႇမၵုင်ႇၼၼ်ႉၼႃႇ။ မိူၼ်ၸိူင်ႉၸဝ်ႈသိတ်ႉထၢတ်ႈ ဢွၵ်ႇၽၢတ်ႇယၢၼ်လႆႈ ဢႃႇယုင်ႇၵႃႇမၵုင်ႇ ၸိူင်ႉၸႅင်ႈၽုင်ၼၢင်းမၼ်း ႁေႃလူင်သၢမ်လင် တႃႇတေပဵၼ်ၶုၼ်သၵ်ႉၵျႃႇဝတေး မၼ်းႁတ်းၸုၼ်ႉလႆႈၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁႅင်းသင်ႇဝေႇၵၼႆႉ။ ၵွပ်ႈၼႆၼႆႉ မၢႆၼိုင်ႈ လူဝ်ႇလႆႈမီးၺၢၼ်ႇသင်ႇဝေႇၵ ၼေႃႈ။ လွင်ႈၽြႃးၶဝ်ၸဝ်ႈ တီႈၼႂ်းၸႃႇတၵဢၼ်ၼိုင်ႈသမ်ႉ ၸဝ်ႈၶမ်းလူင် မၵတေႇဝ ပဵၼ်ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼိုင်ႈၵေႃႉ ဢႃႇယုမၼ်းၸဝ်ႈ ယႂ်ႇမႃး ၶၢဝ်းမႃး ထိုင်ၼင်ႇဝၼ်းၼိုင်ႈ ၵူၼ်းဢၼ်ဝီႁူဝ်ပၼ်မၼ်းၸဝ်ႈၼႆႉ ၶွင်ၵႃႈၵွၼ်ႇတွၼ်းဢွၼ်ၼႆႉ ၸဝ်ႈႁေႃၶမ်း ၵူၼ်းၸၢႆး မိူဝ်ႈၵွၼ်ႇၼႆႉ ပိူၼ်ႈၵေႃႈတေဝႆႉၶူၼ်ႁူဝ်ယၢဝ်း ၵေႃႈမီးမူၺ်းၵဝ်ႈၸွၵ်းႁူဝ်ႁေၼၼ်ႉ ၸဝ်ႈႁေႃၶမ်းၶဝ်ၵေႃႈ ဝႆႉၶူၼ်ႁူဝ်ယၢဝ်း။ ၵူၼ်းဢၼ်ဝီႁူဝ်ပၼ်မၼ်းၸဝ်ႈၼၼ်ႉ မႃးဝီ ဢဝ်ဝီႁူဝ်ၶမ်းဢၼ်ၼႆႉ ဝီပၼ်ႁူဝ်မၼ်းၸဝ်ႈ ႁႂ်ႈတႃးၼမ်ႉမၼ်း ႁႂ်ႈၸွၵ်းပၼ် ႁႂ်ႈၶွတ်ႇပၼ် ႁႂ်ႈၼၼ်ႉ ၵူႈဝၼ်းၵူႈဝၼ်း။ ထိုင်ၼင်ႇဝၼ်းၼိုင်ႈမႃး ၵူၼ်းဢၼ်ဝီပၼ်ၶူၼ်ႁူဝ်မၼ်းၸဝ်ႈၼၼ်ႉ ၵႂႃႇသတိႁၼ်ၺႃး ၼႂ်းၵႄႈၶူၼ်ႁူဝ်လမ် ၼေႃႇ လွင်းၽြႃးပဵၼ်ၸဝ်ႈ မႃႇၶတေႇဝၼၼ်ႉ ၵႂႃႇႁၼ်ၺႃးသင်ၼႆ ႁၼ်ၺႃးၶူၼ်ႁူဝ်ႁွၵ်ႇဢွၼ်ႇသဵၼ်ႈၼိုင်ႈဝႃႈ။ ပေႃးႁၼ်ၺႃးၶူၼ်ႁူဝ်ႁွၵ်ႇသဵၼ်ႈၵေႃႈ ၵူၼ်းဢၼ်ဝီႁူဝ်ၼႆႉ ဢဝ်ၼႅပ်ႇၶမ်းဢေႃႈ ဢဝ်ၼႅပ်ႇၶမ်းဢၼ်ၼႆႉၵႂႃႇ ယိပ်းဢဝ်ၶူၼ်ႁူဝ်ၼၼ်ႉ လႄႈ ၸၼ်ဢွၵ်ႇမႃးထွၵ်ႇ ၼႆၵေႃႈ ဢဝ်မႃးၼႄပၼ်ၸဝ်ႈႁေႃၶမ်း။ ၸဝ်ႈတီႈၶႃႈ မိူဝ်ႈၼႆႉ လၢၵ်ႇလၢၵ်ႇလၢႆးလၢႆး လႆႈႁၼ်ၶူၼ်ႁူဝ်ၸဝ်ႈႁွၵ်ႇသဵၼ်ႈၼိုင်ႈၶႃႈဢေႃႈ ဝႃႈၸိူင်ႉၼႆ။ ပေႃးႁဵတ်းၼၼ်ၵေႃႈ ၼေႃႇ လွင်းၽြႃးပဵၼ်ၸဝ်ႈ ၶုၼ်မႃႇၶတေႇဝၼႆႉ ဢဝ်ၶူၼ်ႁူဝ်ၼၼ်ႉ တူၺ်းၸမ်ၸမ် လီလီငၢမ်းငၢမ်းႁေ ၼေႃႇ လွင်းၸဝ်ႈလႆႈသင်ႇဝေႇၵၵမ်းလဵဝ်ဢႃႈ။ မၼ်းၸဝ်ႈႁၼ်ထိုင်ဝႃႈၸိူင်ႉႁိုဝ်။ ဢေႃႈ မရၼ ၶုၼ်တၢႆ ဢဝ်ၸွမ်လၢမ်ႇၽိူၵ်ႇ မႃးပၵ်းဝႆႉၼိူဝ်ၵေႃႉႁူဝ်ၵဝ်ယဝ်ႉၼေႃႈ ဝႃႈၸိူင်ႉၼႆဝႃႈ။ ၼႆႉ ၶူၼ်ႁူဝ်မၼ်းၸဝ်ႈႁွၵ်ႇၼၼ်ႉ မၼ်းၸဝ်ႈဝႃႈ မရၼ ၶုၼ်တၢႆ မႃးတွင်းမၢႆဝႆႉယဝ်ႉ ၼေႃႈ ဢဝ်ဢလၢမ်ႇၽိူၵ်ႇ မႃးပၵ်းၼဵပ်းဝႆႉ တီႈၵေႃႉႁူဝ်မၼ်းယဝ်ႉ။ ဝၼ်းၼိုင်ႈ ဝၼ်းၼိုင်ႈ မၼ်းတေတၢႆယဝ်ႉ။ ပွင်ႇၸႂ်ၸိူင်ႉၼႆႁေ ၼေႃႇ လွင်းၽြႃးပဵၼ်ၸဝ်ႈ မႃႇၶတေႇဝၼႆႉ ဢဝ်ၶူၼ်ႁူဝ်ႁွၵ်ႇဢွၼ်ႇသဵၼ်ႈၼိုင်ႈၼႆႉ ႁဵတ်းပဵၼ်သင်ႇဝေႇၵတြႃးႁေလႄႈ ၸုၼ်ႉႁၢင်ႈၸုၼ်ႉႁေႃ ပၢႆႈၵႂႃႇႁဵတ်းယသေႉယႁၢၼ်းပႅတ်ႈဢေႃႈ။ ၼႆႉ ၸဝ်ႈၽူႈလီၶဝ်ၼႆႉ ပိူၼ်ႈမီးသင်ႇဝေႇၵ ဢွၼ်ႇဢိတ်းၵေႃႈ ပိူၼ်ႈဢဝ်ႁဵတ်းပဵၼ်လွင်ႈယႂ်ႇလွင်ႈလူင်ႁေ ၵႂႃႇၶတ်းၸႂ်ဢွၵ်ႇမူၼ်ႉပူၼ်ႉလွတ်ႈ ႁဵတ်းပဵၼ်ၼဵၵ်ႉၶမပႃႇရမီႇ ၽၢတ်ႇယၢၼ်ဢႃႇယုင်ႇၵႃႇမၵုင်ႇၼႆႉဢေႃႈ။ ၵူၼ်းႁဝ်းတေႃႈလဵဝ်တႄႉၵေႃႈ ဢမ်ႇဝႃႈၼၼ်ၼေႃႈ၊ ၶူၼ်ႁူဝ်ပေႃးႁွၵ်ႇတင်းၵွၵ်းၵေႃႈ မီးသင်ႇဝေႇၵ။ ၶူၼ်ႁူဝ်ပေႃးႁွၵ်ႇၵေႃႈ ဢမ်ႇၶႂ်ႈႁႂ်ႈမၼ်းႁွၵ်ႇ ႁႂ်ႈမၼ်းၶိုၼ်းမႄးယွမ်ႉႁေၵွၼ်ႇၼႃႇ။ သင်ႇဝေႇၵတြႃးၼႆႉ ဢမ်ႇမေႃဢဝ်။ ဢေႃႈ ၶူၼ်ႁူဝ်ၵဝ်ႁွၵ်ႇမႃးယဝ်ႉၼေႃႈ။ မၼ်းမွၵ်ႇဝႃႈ မရၼ ၶုၼ်တၢႆၼႆႉ ဢဝ်ၸွမ်ပိဝ်မၼ်း ဢလၢမ်ႇမၼ်း မႃးပၵ်းသႂ်ႇၼိူဝ်ၵေႃႉႁူဝ်ႁဝ်းယဝ်ႉ။ ႁဝ်းလူဝ်ႇႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈယဝ်ႉ၊ လူဝ်ႇႁဵတ်းၵၢၼ်သမထဝိပသ်သၼႃႇ။ ႁဝ်းလႆႈမႃးၺႃးသႃႇသၼႃႇၽြႃးပဵၼ်ၸဝ်ႈ ၵၢပ်ႈပၢၼ်ဝိပသ်သၼႃႇႁိူဝ်ႈႁိူင်း ၵၢပ်ႈပၢၼ်ဝိမုတ်ႉတိယုၵလူင်ၼႆႉ ႁဝ်းလူဝ်ႇႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈဢေႃႈၼႆ မီးသင်ႇဝေႇၵၸိူင်ႉၼႆၼႆတႄႉ ၵူၼ်းၵေႃႉၼႆႉၵေႃႈ မၼ်းၵေႃႈၼႆႉ မိူၼ်ၸိူင်ႉၵႃလမ်ၵူၺ်းဢႃႈ၊ ၵႃလမ်မီးၺၢၼ်ႇၼၼ်ႉၵူၺ်းဢႃႈ။ ၶၢဝ်းယၢမ်းမူတ်းၵႂႃႇ ပေႃးထိုင်ၶၢဝ်းယၢမ်းၸမ်တၢႆမႃးၼႆတႄႉ ဢမ်ႇၸၢင်ႈယိပ်း ဢမ်ႇၸၢင်ႈၵမ် ဢမ်ႇၸၢင်ႈၵမ်သင်။ မိူၼ်ၵႃလမ်ၼၼ်ႉၼႃႇ တေၵႂႃႇႁႃၽင်ႇၼမ်ႉတၢင်းလႂ်ၵေႃႈ ဢမ်ႇလႆႈၼႃႇ။ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်။ ၸူဝ်ႈၶၢဝ်းယၢမ်းတိုၵ်ႉမီးယူႇၼႆႉ ဝႆႉသင်ႇဝေႇၵၺၢၼ်ႇႁေလႄႈ ဢွၼ်ၵၼ်သႂ်ႇႁႅင်းတြႃးႁဝ်းလႄႈ ၶၢဝ်းယၢမ်းမီးယူႇ 1 ၸူဝ်ႈမူင်းႁိုဝ် ၶိုင်ႈၸူဝ်ႈမူင်းႁိုဝ် လၢႆၸူဝ်ႈမူင်းၵေႃႈယဝ်ႉ ဝႆႉတူဝ်ၼိမ်ၸႂ်ၼိမ်ၸႂ် ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉ လူဝ်ႇမီးႁႅင်းႁႅင်းဢႃႈ။ ပေႃးဢမ်ႇမီးႁႅင်းႁႅင်းၼႆ မႃးႁဵတ်းၵၢၼ်တြႃးၵေႃႈ တေဝႃႈမႃးဢဝ်ၼမ်ႉၵျေႃႇမႃးၼိူဝ်ၼႆၵေႃႈ မၼ်းဢမ်ႇပေႃးထူးသင်။ ၵွပ်ႈၼႆလႄႈ မၢႆၼိုင်ႈ လူဝ်ႇမီးသင်ႇဝေႇၵၺၢၼ်ႇ။ မၢႆသွင် လူဝ်ႇလႆႈမီးၵမ်ႇမသၵတၺၢၼ်ႇ။ ၵူၼ်းႁဵတ်းၵၢၼ်တြႃးၼႆႉ ၸဝ်ႈၶိူဝ်းၵူၺ်းယမ် ပုတ်ႉထၽႃႇသႃႇ 17 ၼႆႉ တေလႆႈမီးၺၢၼ်ႇသၢမ်ဢၼ်ၼႆႉ ပိူၼ်ႈၸင်ႇႁွင်ႉဝႃႈ ပုတ်ႉထၽႃႇသႃႇ 17 ဢႃႈ။ မၢႆၼိုင်ႈ သင်ႇဝေႇၵၺၢၼ်ႇ၊ မၢႆသွင် ၵမ်ႇမသၵတၺၢၼ်ႇ။ ၵမ်ႇမသၵတၺၢၼ်ႇၼၼ်ႉ ပွင်ႇဝႃႈ တေလႆႈယုမ်ႇ ၽွၼ်းလီၽွၼ်းႁၢႆႉၵၢမ်ႇၼၼ်ႉၼႃႇ ၼေႃႈ။ ယုမ်ႇၽွၼ်းလီၽွၼ်းႁၢႆႉၵၢမ်ႇၼၼ်ႉ ပဵၼ်ၸိူင်ႉႁိုဝ်။ ႁဝ်းႁဵတ်း တူဝ်ႁဵတ်းသူပ်းဝႃႈ ၸႂ်ၵျၢမ်ႇၸိူဝ်းၼၼ်ႉ ႁဝ်းႁဵတ်းယူႇၸိူဝ်းၼႆႉ မၼ်းပဵၼ်ၵၢမ်ႇဝၼ်းလင်ႁဝ်းၼၼ်ႉၼႃႇ။ တေလႆႈယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ။ ၵမ်ႈၼမ်တႄႉၵေႃႈ ၸဝ်ႈၶိူဝ်းၵူၺ်းယမ် ပုတ်ႉထၽႃႇသႃႇၼႆႉ ယုမ်ႇၽွၼ်းလီၽွၼ်းႁၢႆႉၵၢမ်ႇယူႇ။ ၵူၺ်းၵႃႈ ၽႃႇသႃႇမၢင်ၸိူဝ်းၼႆႉ ၶဝ်ဢမ်ႇယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ။ မိူၼ်ၸိူင်ႉဝႃႈ ဢႁေႇတုၵတိတ်ႉထိ မိူၼ်ၸိူင်ႉၶွမ်ႇမိဝ်ႇၼိတ်ႉၶဝ် သင်ၶဝ်ၸိူဝ်းၼႆႉတႄႉ ၶဝ်ဢမ်ႇယုမ်ႇ ၽွၼ်းလီၽွၼ်းႁၢႆႉၵၢမ်ႇ။ ပေႃးႁဵတ်းလီတေပဵၼ်လီ ပေႃးႁဵတ်းႁၢႆႉတေပဵၼ်ႁၢႆႉ ၸၢတ်ႈၼႃႈမီး ၸၢတ်ႈပၢၼ်လိုၼ်းမီး ၸိူဝ်းၼႆႉ ၶဝ်ဢမ်ႇယုမ်ႇ။ ၽွၼ်းလီၽွၼ်းႁၢႆႉၵၢမ်ႇ ၶဝ်ဢမ်ႇယုမ်ႇ။ မိူၼ်ၸိူင်ႉ ၽႃႇသႃႇမၢင်ၸိူဝ်း ၶဝ်ဝႃႈမၼ်းဢမ်ႇမီး ၵၢမ်ႇႁၢႆႉၵၢမ်ႇလီဢမ်ႇမီး ယဝ်ႉတီႈ ၽြႃးပဵၼ်ၸဝ်ႈ ၽၢၼ်ႇမႃး ၶဝ်ဝႃႈၸိူင်ႉၼႆ တီႈၼႆႈၵေႃႈ ယုမ်ႇဝႃႇတၸိူင်ႉၼၼ်။ ဢၼ်ၼႆႉ မၼ်းပဵၼ်ယုမ်ႇၽိတ်းဝႆႉၵူၺ်း။ သၼေႇတိ သတိတမ်ႇပႃႇၵမ်ႇ လွင်ႈလႂ်သေဢမ်ႇဝႃႈ မၼ်းဢိင်ပိုင်ႈလူၺ်ႈၵၢမ်ႇဝၼ်းလင်ႁေလႄႈပဵၼ်မႃး ဢၼ်ၼႆႉတေလႆႈယုမ်ႇၵၢမ်ႇဢၼ်ၼႆႉၼေႃႈ။ ႁဵတ်းႁိုဝ်လႄႈဝႃႈ တေလႆႈယုမ်ႇၽွၼ်းလီၽွၼ်းႁၢႆႉၵၢမ်ႇလႃႇ ၼေႃႈ။ သႃႇယႃႇဝ ဢၼုပႃႇယိၼီႇ ပေႃးႁဵတ်းလွင်ႈတၢင်းလီၵေႃႈ ၵၢၼ်တၢင်းလီၼႆႉ မၼ်းပဵၼ် မိူၼ်ၸိူင်ႉၼင်ႇၵွင်ႉငဝ်းႁေလႄႈ ႁဝ်းၵႂႃႇလႂ်ၵေႃႈ မၼ်းၸွမ်းႁဝ်း။ ပေႃးႁဵတ်းလွင်ႈတၢင်းႁၢႆႉ သၵ်ႉၵဝ ဝႃႇတေႃးပတံ မၼ်းမိူၼ်ၸိူင်ႉၼင်ႇ မၢၵ်ႇလေႃႉ ၵိင်ႈၸွမ်းႁွႆးတိၼ်ဝူဝ်း ဝူတ်ႈဝဵၼ်းဝၼ်းလင်ႁဝ်းၼၼ်ႉ ဢၵုသူဝ်ႇႁဝ်းၵေႃႈ မၼ်းၵေႃႈလမ်းမႃးၸွမ်းၼင်ႇ မၢၵ်ႇလေႃႉ ၵိင်ႈၸွမ်းႁွႆးတိၼ်ဝူဝ်း။ ပေႃးဝူဝ်းပႆယၢင်ႈၵႂႃႇ မၢၵ်ႇလေႃႉလူင်ၼႆႉ သမ်ႉဢိတ်ႇၸွမ်းႁွႆးတိၼ်ဝူဝ်းၵႂႃႇ ပွင်ႇဝႃႈ ဝူတ်ႈဝၼ်းလင်ၼႆႉ မၼ်းလမ်းၶိုတ်းမႃး။ ၼႆႉပဵၼ် ႁဝ်းတေလႆႈယုမ်ႇ ၽွၼ်းလီ ၽွၼ်းႁၢႆႉၵၢမ်ႇ ၼႆႉႁွင်ႉဝႃႈ ၵမ်ႇမသၵတႃႇ သမႃႇတိတ်ႉထိ။ ပေႃးဢမ်ႇမီး ၵမ်ႇမသၵတႃႇ သမႃႇတိတ်ႉထိ ဝႃႈၼၼ်ၵေႃႈ မၼ်းပဵၼ်လွင်ႈ ယုမ်ႇယမ်မၼ်းဢမ်ႇမႅၼ်ႈၼၼ်ႉၼႃႇ။ တေပဵၼ် ဢႁေတုၵတိတ်ႉထိ ပႅတ်ႈႁိုဝ်ၼေႃႈ၊ ဢမ်ႇမီး ၵုသူဝ်ႇ ဢၵုသူဝ်ႇ ၵၢမ်ႇႁၢင်ႈ။ ယဝ်ႉ သမ်ႉပဵၼ် ၼိမ်ႇမၼတိတိတ်ႉထိၼၼ်ႉၵေႃႈ သမ်ႉတေဝႃႈ ၽြႃးပဵၼ်ၸဝ်ႈ ၽၢၼ်ႇမႃးပၼ်ၵူၺ်း၊ မူမႃဝူဝ်းၵႂၢႆး ပႃ ဝႃႈၸိူင်ႉၼႆ ၽြႃးပဵၼ်ၸဝ်ႈ ၽၢၼ်ႇမႃးတႃႇၵူၼ်းၵိၼ်ၵူၺ်း၊ ဢဝ်ၵိၼ်ၵေႃႈ ဢမ်ႇမီးတၢင်းၽိတ်းသင်။ ပေႃးယုမ်ႇၽိတ်းၸိူင်ႉၼႆၼႆၵေႃႈ တၢင်းၽိတ်းမၼ်း ၶႅၼ်းၵႂႃႇလိုၵ်ႉၼၼ်ႉၼႃႇ။ ပေႃးယုမ်ႇ ၵမ်ႇမသၵတႃႇ သမႃႇတိတ်ႉထိၼႆ မိူၼ်ၸိူင်ႉ ပုတ်ႉထၽႃႇသႃႇၵေႃႈ ဢၼ်ယုမ်ႇ ၵမ်ႇမသၵတႃႇ သမႃႇတိတ်ႉထိၼႆႉ ပဵၼ်ပုတ်ႉထၽႃႇသႃႇ ယုမ်ႇဝႆႉၸိူင်ႉၼႆ။ ႁိၼ်ႇတူႇၶဝ်ၵေႃႈ ယုမ်ႇၵၢမ်ႇ ၽွၼ်းလီၽွၼ်းႁၢႆႉၵၢမ်ႇ။ ၸိၼ်း ၼေႃႈ ဝႃႇတၸိၼ ႁွင်ႉဝႃႈ ၸိမ်းၶဝ်ၼၼ်ႉၵေႃႈ ၶဝ်ၵေႃႈယုမ်ႇၵၢမ်ႇ။ ၵူၺ်းၵႃႈ လွင်ႈယုမ်ႇမၼ်းၵၢမ်ႇဢၼ်ၼၼ်ႉ မၼ်းသမ်ႉမိူၼ်ၵၼ်လီ။ ဢၼ်ပဵၼ်ႁိၼ်ႇတူႇၶဝ်သင်ၶဝ်ၼႆႉ ၶဝ်သမ်ႉဝႃႈ ဢတ်ႉတတိတ်ႉထိလႄႈယုမ်ႇ။ ဢၼ်ႁဝ်းပုတ်ႉထၽႃႇသႃႇ ယုမ်ႇၽွၼ်းလီၽွၼ်းႁၢႆႉၵၢမ်ႇၼႆႉ ႁဝ်းသမ်ႉဢဝ်ဢၼတ်ႉတႁေလႄႈယုမ်ႇ။ ဢိင်ပိုင်ႈၼိူဝ်သၽေႃးဢၼတ်ႉတႁေလႄႈ ႁဝ်းယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ လူဝ်ႇလႆႈမိူၼ်လႆႈပဵၼ်ဢၼ်ၼႆႉ။ ပေႃးဢမ်ႇဢဝ်ဢၼတ်ႉတၺၢၼ်ႇႁေလႄႈ ႁူႉၸၵ်းၼိူဝ်ၽွၼ်းလီၽွၼ်းႁၢႆႉၵၢမ်ႇၼႆၵေႃႈ ဢၼ်ႁဝ်းယုမ်ႇၽွၼ်းလီၽွၼ်းႁၢႆႉၵၢမ်ႇၼႆႉ ႁဝ်းသမ်ႉတေၵႂႃႇပဵၼ်ၸိူင်ႉႁိုဝ်၊ ႁဝ်းဢမ်ႇၸၢင်ႈၵႂႃႇပဵၼ် ၵမ်ႇမဝႃႇတီႇတိတ်ႉထိၼႆၼေႃႈ။ ၵမ်ႇမဝႃႇတီႇၼၼ်ႉ သမ်ႉပဵၼ်ယုမ်ႇၵၢမ်ႇၼိုင်ႈၵေႃႈ ၵူၺ်းၵႃႈ ဢီႈသင်ၵေႃႈ သမ်ႉဝႃႈယဝ်ႉတီႈၵၢမ်ႇဝၼ်းလင်မူတ်းၼႆ ဢၼ်ၼႆႉ မၼ်းဢဝ်ပိတ်ႉသုပၢၼ်ႇၵၢမ်ႇၼႆႉ မႃးၸိမ်ၸွမ်းဢႃႈ။ ပဵၼ်သင်မႃးၵေႃႈဝႃႈ ပဵၼ်ၵၢမ်ႇဝၼ်းလင်ၼႆ ပဵၼ်ၵမ်ႇမဝႃႇတီႇတိတ်ႉထိၵႂႃႇပဵၼ်မူတ်းဢႃႈ။ ဢၼ်ၼႆႉၵေႃႈ မၼ်းဢွၼ်ပူၼ်ႉသမ်ႇသရႃႇလႆႈ ၵမ်ႇမဝႃႇတီႇတိတ်ႉထိၼႆႉ။ ၵမ်ႇမသၵတႃႇ သမႃႇတိတ်ႉထိၼႆႉ မၼ်းဢဝ်ပဵၼ်လႆႈ သင်ႇဝေႇၵၺၢၼ်ႇၼႆႉ ႁဵတ်းႁႂ်ႈႁဝ်း ယႃႇပေႁဵတ်းၵၢၼ်ႁၢႆႉၵၢၼ်မိူၵ်ႈႁေ ပေႃးႁဵတ်းၵၢၼ်ႁၢႆႉၵၢၼ်မိူၵ်ႈသမ်ႉ ၼေႃႈ ပေႃးပဵၼ်မိတ်ႉသႃႇတိတ်ႉထိ ပေႃးပဵၼ်ဢႁေတုၵတိတ်ႉထိ မိူၼ်ၸိူင်ႉဝႃႇတ ဢမ်ႇမီးၽြႃးတြႃးသင်ႇၶႃႇ ဢမ်ႇမီးၽွၼ်းလီၽွၼ်းႁၢႆႉၵၢမ်ႇၼႆႉ ၵူၼ်းႁဝ်းၸႂ်ႁဝ်း ပႃႇပသမိင်ႇ ရမတိမၼေႃးၼႆႉ သမ်ႉတေၶႂ်ႈႁဵတ်းလွင်ႈမိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇသႂ်ႈ ဢမ်ႇလီၼၼ်ႉ လွၼ်ႉလွၼ်ႉၼႃႇ။ ပေႃးႁဵတ်းလွင်ႈဢမ်ႇလီၸိူဝ်းၼၼ်ႉၼႆၵေႃႈ သမ်ႉပဵၼ်ဝူတ်ႈဝဵၼ်း သမ်ႉပဵၼ်ဢၵုသူဝ်ႇၵၢမ်ႇႁေလႄႈ ၽဝႁဝ်းၼႆႉ သမ်ႉတေၵႂႃႇယူႇ ငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ။ ပေႃးၵႂႃႇၽႅဝ်တီႈငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၸိူဝ်းၼၼ်ႉ တႃႇတေမႃးႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ဝႃႈၼၼ်ႉ မၼ်းသမ်ႉဢမ်ႇၸၢင်ႈႁဵတ်း၊ တႃႇတေႁဵတ်းၵၢၼ်ၵုသူဝ်ႇၵေႃႈ မၼ်းဢမ်ႇၸၢင်ႈႁဵတ်း၊ တေႁဵတ်းတႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇၵေႃႈ မၼ်းဢမ်ႇၸၢင်ႈႁဵတ်းလႆႈဢႃႈ။ ငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၼႃႇ။ တႄႇဝႃႈ ၵမ်ႇမသၵတႃႇ သမႃႇတိတ်ႉထိၼႆႉ ပေႃးဝႃႈယုမ်ႇယမ်တႄႉတႄႉဝႃႈဝႃႈၼႆတႄႉ ၼႂ်းၸႂ်ၵူၼ်းႁဝ်း မၼ်းတေပဵၼ်သင်၊ မၼ်းတေၶႂ်ႈငိူင်ႉဝႄႈ ၵၢၼ်မိူၵ်ႈၼႆႉ မၼ်းတေငိူင်ႉဝႄႈ ၼေႃႈ၊ မၼ်းတေလိူၵ်ႈႁဵတ်းၵၢၼ်လီ။ ပေႃးဝႃႈငိူင်ႉဝႄႈၵၢၼ်မိူၵ်ႈႁေ လိူၵ်ႈႁဵတ်းၵၢၼ်လီၵေႃႈ ၽဝႁဝ်းၵေႃႈ မၼ်းၵေႃႈတေလႆႈလီ၊ မၼ်းတေလႆႈႁွတ်ႈထိုင်တီႈသုၵတိ လႆႈပဵၼ်မိူင်းၵူၼ်းလီ မိူင်းၽီမျၢတ်ႈ။ ၸိူဝ်းၼႆႉ လုၵ်ႉတီႈမိူင်းၵူၼ်းလီ မိူင်းၽီမျၢတ်ႈ မိူင်းသၢင်ထွတ်ႈ ၸိူဝ်းၼႆႉ မၼ်းၸၢင်ႈႁဵတ်းလႆႈ ႁႃလႆႈ ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈဢႃႈ။ ၵွပ်ႈဝႃႈမၼ်းပဵၼ်တီႈႁဵတ်း မၼ်းမီးၺၢၼ်ႇ ၼေႃႈ၊ မၼ်းမီးၺၢၼ်ႇၼႆလႄႈ တေမေႃၶႂ်ႈၸၢင်ႈႁူႉဢၼ်ထိုင်လႆႈ ဢၼ်လီဢၼ်ႁၢႆႉ ဢၼ်မီးၽွၼ်းလီ ဢမ်ႇမီးၽွၼ်းလီ မၼ်းတေမေႃထတ်းသၢင်လႆႈ ဢၼ်ၼႆႉလႄႈ ၸင်ႇဝႃႈ ၵမ်ႇမသၵတႃႇ သမႃႇတိတ်ႉထိ ဢၼ်ၼႆႉၵေႃႈ မၼ်းၵေႃႈ ၵမ်ႇမသၵတႃႇၺၢၼ်ႇၼႆႉ မၼ်းလူဝ်ႇလႆႈမီးၵေႃႈ သင်ႇဝေႇၵၺၢၼ်ႇၼႆႉ တေလႆႈမေႃတိုၼ်ႇၽၢၼ်ႇၵူဝ်ႁႄ၊ ၵမ်ႇမသၵ်ႉၵတႃႇသမႃႇၺၢၼ်ႇ သမ်ႇမႃႇတိတ်ႉထိၺၢၼ်ႇၼႆႉ သမ်ႉတေလႆႈမေႃငိူင်ႉဝႄႈဢၼ်မိူၵ်ႈႁႄ မေႃလိူၵ်ႈႁဵတ်းဢၼ်လီၼႆႉ။ ပေႃးငိူင်ႉဝႄႈဢၼ်မိူၵ်ႈႁႄ ႁဝ်းလိူၵ်ႈႁဵတ်းလႆႈဢၼ်လီၼႆၵေႃႈ ၵူၼ်းႁဝ်း ပွင်ႇဝႃႈ ဢၵုသူဝ်ႇႁဝ်း မၼ်းၵႂႃႇယၢဝ်းဢႃႈ။ တႃႇႁဝ်းႁဵတ်းသင်ၵေႃႈ မၼ်းဢိင်ပိုင်ႈ ပုပ်ႉပေႇသၵတပုၺ်ႇၺတႃႇ ဢိင်ပိုင်ႈၵၢမ်ႇဝၼ်းလင်ႁဝ်းၵေႃႈ ၼေႃႈ ဢိင်ပိုင်ႈၵၢမ်ႇဝၼ်းလင်ႁဝ်း။ ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိၺၢၼ်ႇ ၵမ်ႇမသၵ်ႉၵတႃႇၺၢၼ်ႇ ဢၼ်ဝႃႈၼၼ်ႉ ပွင်ႇဝႃႈ မၼ်းတေမေႃၵႄႈပၼ်ၸႂ်ႁဝ်း ယႃႇပေႁႂ်ႈပဵၼ်ဢၵုသူဝ်ႇသွၼ်ႉထႅင်ႈ လူဝ်ႇႁႂ်ႈမၼ်းပဵၼ်လွင်ႈဝႆႉဝၢင်းၸႂ်မၢၼ်ႇမႅၼ်ႈၼႃႇ။ တီႈတႅၵ်ႈမၼ်း မိူၼ်ၸိူင်ႉၼင်ႇႁိုဝ်လႃႇၼႆ ႁဝ်းမႃးတူၺ်း ၽြႃးပဵၼ်ၸဝ်ႈလႄႈ ၼေႃႈ ၽြႃးပဵၼ်ၸဝ်ႈႁဝ်းၼေႃႈ လွင်းၽြႃးပဵၼ်ၸဝ်ႈႁဝ်း တေႃႇပေႃးမႃးပဵၼ်ၽြႃးၼႆႉၼႆႉ မၼ်းၸဝ်ႈၵေႃႈလႆႈႁဵတ်းဝႆႉ ၵၢမ်ႇလီတင်းၼမ် ၵၢမ်ႇႁၢႆႉတင်းၼမ်ၵေႃႈ လေႃးလႄးၵၼ်ၼေႃႈ လေႃးလႄးၵၼ်ၼေႃႈ။ ထိုင်တီႈဝႃႈ ၽြႃးပဵၼ်ၸဝ်ႈႁဝ်း ပဵၼ်ဢႅင်ႇၶတ်း ဢႅင်ႇငၢင်ႇ ႁဝ်းမီးၶၼ်ႇထႃႇၼေႃႈ၊ ၽြႃးပဵၼ်ၸဝ်ႈၵေႃႈ မၼ်းၵေႃႈမီးဝေႇတၼႃႇ ၸိူင်ႉႁဝ်းဝႃႈၵႂႃႇ ဝၼ်းၼၼ်ႉၼႃႇ။ ပေႃးမီးၶၼ်ႇထႃႇၵေႃႈ ဝေႇတၼႃႇၼႆႉ ႁဝ်းၵေႃႈ မၼ်းၵေႃႈမီး ၽြႃးၵေႃႈမီးဝေႇတၼႃႇ၊ ရႁၼ်းတႃႇၵေႃႈမီးဝေႇတၼႃႇၼႆႉ။ ၽြႃးပဵၼ်ၸဝ်ႈပဵၼ်ဝေႇတၼႃႇ ဢႅင်ႇငၢင်ႇ ဢႅင်ႇၶတ်း။ တၵႃႇၶဝ်ၵေႃႈ ယေႃးၵီႇၶဝ်ၵေႃႈ ယၢမ်ႈပဵၼ်လႄႈ ဢႅင်ႇငၢင်ႇ ဢႅင်ႇၶတ်း၊ တေလုၵ်ႉၵေႃႈယၢပ်ႇ တေၼင်ႈၵေႃႈယၢပ်ႇ တေၽိုၼ်ႉၵေႃႈယၢပ်ႇ။ ၽြႃးပဵၼ်ၸဝ်ႈၵေႃႈ မၼ်းၵေႃႈမီးၶၼ်ႇထႃႇၵေႃႈ လႆႈမီးဝေႇတၼႃႇ ဢႅင်ႇငၢင်ႇ ဢႅင်ႇၶတ်း။ ပေႃးဢမ်ႇမေႃဝႆႉဝၢင်းၸႂ်ၼႆ တေဝႃႈၸိူင်ႉႁိုဝ်။ ၵွပ်ႈပိူဝ်ႈၵဝ်ၵႂႃႇၵႃႈၼၼ်ႉၼေႃႈ ၵႂႃႇၵႃႈၼၼ်ႉၼေႃႈ၊ ၵွပ်ႈပိူဝ်ႈၵဝ်ၵႂႃႇယွင်ႈဢၼ်ၼၼ်ႉၼေႃႈ ၵႂႃႇယွင်ႈဢၼ်ၼႆႉ တေၵႂႃႇႁႃၼႄ သေၸိူဝ်ႉသေမဵဝ်းၼၼ်ႉၼႃႇ။ ၵူၺ်းၵႃႈ ၵမ်ႇမသၵ်ႉၵတႃႇၺၢၼ်ႇဢၼ်ဝႃႈၼၼ်ႉ မၼ်းတေလႆႈပွင်ႇၸႂ်ၸိူင်ႉႁိုဝ်။ ဢႅင်ႇငၢင်ႇ ဢႅင်ႇၶတ်းၼႆႉ ၵွပ်ႈပိူဝ်ႈသင်လႄႈ ၵဝ်ၽြႃးပဵၼ်ၸဝ်ႈပဵၼ်ဢႅင်ႇငၢင်ႇ ဢႅင်ႇၶတ်းၼႆႉ ၽြႃးပဵၼ်ၸဝ်ႈႁေႃးၼႄသဵၼ်ႈတၢင်းႁဝ်းၼႃႇ။ ၸၢတ်ႈၵွၼ်ႇဝၼ်းလင် ၵဝ်ပဵၼ်ၵူၼ်းယၢမ်ႈ ၵဝ်ပဵၼ်ၸဝ်ႈလၢႆးလူင် ၵူၼ်းပေႃႉပူၺ်း ၵူၼ်းမေႃမူၺ်းၼႆႉ တင်းၼေႃႇလွင်းတေႇဝတၢတ်ႈႁေ ၵဝ်ႁေ ၶေႉၶဵင်ႇၵၼ်ႁေ ၵဝ်ဢမ်ႇၶႂ်ႈၶၢမ်ႇ ၵဝ်ဢဝ်ၸႂ်တေႃးသႁေလႄႈ ၵဝ်မၢင်တေႇဝတၢတ်ႈ တေႇဝတၢတ်ႈၼႆႉ မၼ်းႁႅင်းလူလၢႆ ၶိူဝ်းႁဝ်းၼႃႇ ၼေႃႈ လူလၢႆ သရေႇ ၸိူဝ်ႉၶိူဝ်းႁဝ်းၼႃႇလႄႈ မၼ်းႁႅင်းဢဝ်ၵႂၢမ်းဢႃႇၵႃႇၵႃႇၵေႇမႃး ၶီႇၼဵၵ်းတဵၵ်းတဵင် ႁဵတ်းၵဝ် ႁဵတ်းႁႂ်ႈၵဝ်ၶၢၼ်ႉၶၢမ်ႇလႄႈ ၵူၼ်းဝၢၼ်ႈၵူၼ်းသူၼ်ၵေႃႈ တုၵ်းယွၼ်းဝႃႈ ႁႂ်ႈၵဝ်ပတ်ႉတေႇဝတၢတ်ႈ ၼေႃႇလွင်းတေႇဝတၢတ်ႈၼႆလႄႈ ၵဝ်ၵေႃႈ ပႃးၸႂ်ပႃးၶေႃးဢေႃႈ မၢင်မၼ်းတႄႉ ႁဝ်းၶဵင်ႇလၢႆးၵၼ်ၼႆ ၵဝ်လႆႈႁၵ်းဢႅင်ႇမၼ်းမႃး ၵဝ်လႆႈဢဝ်ဢႅင်ႇမၼ်းႁၵ်းမႃး ၵူၺ်းၵႃႈ ၵဝ်ၵေႃႈၶိုၼ်းဢီးလူမၼ်းၼႆၵေႃႈ မၼ်းၵေႃႈယွမ်းသုမ်းဢေႃႈ ၵဝ်ဢီးလူမၼ်းၼႆ ၵဝ်ၶိုၼ်းမႄး ယူတ်းယႃပၼ်မၼ်း ႁႂ်ႈမၼ်းၶႅၼ်းၼႆၵေႃႈ မၼ်းၵေႃႈၶိုၼ်းလီၵႂႃႇၶိုၼ်းၵဝ်။ ၵူၺ်းၵႃႈ ဝူတ်ႈဝဵၼ်းၼၼ်ႉပဵၼ်မႃးလႄႈ ယၢမ်းလဵဝ် ၵဝ်ၽြႃးပဵၼ်ၸဝ်ႈမႃးပဵၼ်ၽြႃးယဝ်ႉၵေႃႈ ၵဝ်လႆႈၺႃး လွင်ႈဢႅင်ႇငၢင်ႇ ဢႅင်ႇၶိုၼ်ႈ ဢႅင်ႇၶတ်းၼႆႉ ၼႆ။ ဢၼ်ၼၼ်ႉ မၼ်းပဵၼ်လၢႆးၵႄႈၸႂ်ၼၼ်ႉၼႃႇ။ ၸိုဝ်ႈဝႃႈ ၵဝ်ဢႅင်ႇၶတ်းၼႆ ပဵၼ်ၵွပ်ႈယွၼ်ႉၵေႃႉၼၼ်ႉၵေႃႉၼႆႉၼႆ မၼ်းဝႃႈ ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိၼႆႉ ပေႃးဝႃႈႁဝ်းႁဵတ်းဝႆႉၼႆၵေႃႈ ဝူတ်ႈဝဵၼ်းၼႆႉ သၵ်ႉၵဝဝႃႇတေႃးပတံ မၼ်းမေႃပၼ်ႇၶွႆႈႁေ မႃးၶိုတ်းၶွပ်ႈပၼ်ႁဝ်းၶိုၼ်းၸိူင်ႉၼၼ်ၼႃႇ။ မိူၼ်ၼင်ႇဝႃႈ ႁဝ်းၵႂႃႇၵျွင်း ပဵၼ်လွင်ႈလီသေတႃႉၵေႃႈ ၶႅပ်းတိၼ်ႁဝ်းသမ်ႉႁၢႆၵေႃႈ တေၸၢင်ႈမီး။ မိူဝ်ႈမႃးပႃးမႃး မိူဝ်ႈဢမ်ႇပႃး ၺႃးမႅၼ်ႈၵူၼ်းၵေႃႉၼိုင်ႈ ၸိူင်ႉႁဝ်းၸဝ်ႈႁေႃးတြႃးၼၼ်ႉၼႃႇ။ မိူဝ်ႈမႃးလႄႈပႃးမႃး မိူဝ်ႈဢမ်ႇပႃး ၺႃးမႅၼ်ႈၵူၼ်းၵေႃႉၼိုင်ႈ။ မိူဝ်ႈမႃးတိုၵ်ႉၶႅပ်းတိၼ်မႃး မိူဝ်ႈဢမ်ႇမီး ၶႅပ်းတိၼ်ႁၢႆဢေႃႈ။ ပေႃးဢမ်ႇမေႃသႂ်ႇၸႂ် ဢမ်ႇမေႃဝႆႉဝၢင်းၸႂ်ၼႆ ၶႅပ်းတိၼ်ႁၢႆဢေႃႈၼႆ ၶႅပ်းတိၼ်ၵဝ်ႁၢႆၼႆၵေႃႈ သမ်ႉတေပဵၼ်ၸႂ်လမ်တေႃးသ ၼေႃႈ။ သမ်ႉတေဝႃႈ ၽိူဝ်ႇတူဝ်လႂ်မႃးလၵ်ႉၶႅပ်းတိၼ်ၵဝ်ၵႂႃႇၼႆ သမ်ႉၵႂႃႇၸႂ်လမ်ပႃးထႅင်ႈ ၵေႃႉမႃးလၵ်ႉ ႁဝ်းဢမ်ႇႁၼ်ၵေႃႉမၼ်း သမ်ႉၸႂ်လမ်ပႃးထႅင်ႈ။ ၵဝ်ထၢင်ႇလႆႈပဵၼ်ၵေႃႉၼၼ်ႉၵေႃႉၼႆႉယဝ်ႉ သမ်ႉၵႂႃႇမၢႆၸႂ်ထႅင်ႈ။ ဢၼ်ၼႆႉပဵၼ်ဢၵုသူဝ်ႇ ၸႂ်ဢမ်ႇလီၼႆႉ သိုပ်ႇသွၼ်ႉၵၼ်ၵႂႃႇ။ ပေႃးဢမ်ႇမီးၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိၼႆႉၼႃႇ မေႃဝႆႉဝၢင်းၸႂ် ယေႃးၼိသေႃးမၼသိၵႃႇရ ဢမ်ႇမီး မေႃသႂ်ႇၸႂ် ဢေႃႈ ၶႅပ်းတိၼ်ၵဝ်ႁၢႆၼႆလႄႈ ၸၢတ်ႈၵွၼ်ႇဝၼ်းလင် ၵဝ်ယၢမ်ႈလၵ်ႉၶႅပ်းတိၼ်ပိူၼ်ႈမႃး ဢိူဝ်ႈၼႆ ဝူတ်ႈဝဵၼ်းၵေႃႈ ဢၼ်ၼိုင်ႈတႄႉ ပေၵႂႃႇယဝ်ႉၼႆ။ ပေႃးမေႃဝႆႉဝၢင်းၸႂ်ၸိူင်ႉၼႆတႄႉၵေႃႈ ဢၵုသူဝ်ႇၵေႃႈ ဢမ်ႇပဵၼ်ဢဝ်လူး။ ၸႂ်ႁဝ်းၵေႃႈ မဝ်ၵႂႃႇ ဢိူဝ်ႈ ၸၢတ်ႈၵွၼ်ႇၵဝ်လၵ်ႉၶႅပ်းတိၼ်ပိူၼ်ႈမႃး ဢိူဝ်ႈ ပိူၼ်ႈၶိုၼ်းမႃးလၵ်ႉၵႂႃႇၵေႃႈ မၼ်းငၢပ်ႈၵၼ်ၵႂႃႇ မၼ်းပေၵႂႃႇယဝ်ႉၼႆ။ ပေႃးမေႃဝႆႉၸႂ်ၸိူင်ႉၼႆၼႆ ဢၼ်ၼႆႉမၼ်းယူႇသႃႇၸႂ်။ ၾႆးမႆႈႁိူၼ်းႁဝ်း ႁဝ်းတေၵႂႃႇၸၢတ်ႈလမ်ၵေႃႉမႃးၸုတ်ႇ။ ပေႃးမေႃဝႆႉဝၢင်းၸႂ်လႆႈ ဢေႃႈ ၸၢတ်ႈၵွၼ်ႇၵဝ်ယၢမ်ႈၸုတ်ႇႁိူၼ်းပိူၼ်ႈမႃးလႄႈ ၾႆးၶိုၼ်းမႃးမႆႈႁိူၼ်းၵဝ် ဢိူဝ်ႈၼႆ ဢၼ်ၼႆႉဢႃႈ ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိ ၵမ်ႇမသၵ်ႉၵတႃႇ ၺၢၼ်ႇဢၼ်ၼၼ်ႉၼၼ်ႉ မၼ်းမေႃၵႄႈလိတ်ႈၸႂ်ဢႃႈ ဢမ်ႇပၼ်မႃးသုၵ်ႉၸႂ် ၶၢဝ်းႁိုင်ၶၢဝ်းႁီးၼၼ်ႉ ဢဝ်တြႃးႁေၵႄႈလိတ်ႈဢၼ်ၼႆႉ။ ဢၼ်ၼႆႉ ဝိပသ်သၼႃႇ သမ်ႇမႃႇတိတ်ႉထိၺၢၼ်ႇဢၼ်ၼၼ်ႉၼၼ်ႉ တေလႆႈမီးဢၼ်ၼႆႉဝႃႈ။ တႄႇဝႃႈ ႁဝ်းလႆႈမႃး တူဝ်ၶၼ်ႇထႃႇၼႆႉၼႆၵေႃႈ မၼ်းၵေႃႈပဵၼ် ၵၢမ်ႇဝၼ်းလင်ႁဝ်းၼၼ်ႉၼႃႇ ၼေႃႈ။ ၵၢမ်ႇဝၼ်းလင်ႁဝ်း ႁဝ်းလႆႈသဝ်းထၢင်ႇႁဵတ်းမႃးၵၢၼ်လီ ထိုင်ၶၼ်ႈၵုသူဝ်ႇႁေႃႇၽွင်ႈ ယုၵ်ႉယွင်ႈႁဝ်း ဢဝ်ႁဝ်းမႃး ၵိူတ်ႇပဵၼ်ၵူၼ်း မူၼ်းမႃးပဵၼ်ႁၢင်ႈ သမ်ႉၸၢင်ႈလႆႈမႃးၺႃးတီႈၼႂ်း ၵႄႈၵၢင် သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိၼၼ်ႉၼႃႇ ၵူၼ်းဢၼ်ႁူႉၸၵ်း ၽြႃး တြႃး သင်ႇၶႃႇ ယုမ်ႇယမ်ၽွၼ်းလီၽွၼ်းႁၢႆႉ ၵၢမ်ႇယုမ်ႇယမ် လွင်ႈၵၢၼ်မၵ်ႉတြႃး ၽူဝ်ႇတြႃးၼႆႉ ႁဝ်းလႆႈမႃးၺႃး ၶိင်ႇၶၢဝ်းယၢမ်းၼႆႉၼႆၵေႃႈ လႆႈဝႃႈပဵၼ် ၵၢမ်ႇႁဝ်း ႁေႃႇၽွင်ႈယုၵ်ႉယွင်ႈၼႆလႄႈ သူင်ႇမႃးပၼ်ႁဝ်းဢႃႈ။ ၵၢမ်ႇႁဝ်းၼႆႉ လီပေႃးတၼ်းၼႆၼႆ ပေႃးႁဝ်းဢမ်ႇမေႃၸႂ်ႉ ႁဝ်းသမ်ႉတေၵႂႃႇႁဵတ်းၸိူင်ႉၵႃမိူၵ်ႈလူင်ၼၼ်ႉ ၵႃဢမ်ႇမီးတၢင်းႁူႉၼၼ်ႉ ၵုမ်ႇၵႂႃႇမဝ်းမိင်းၸွမ်း ၼႃႈၵၢၼ်တၢင်းငၢၼ်းႁဝ်း ဢၼ်လႂ်ၵေႃႈဢမ်ႇပွႆႇလႆႈ ဢၼ်လႂ်ၵေႃႈဢမ်ႇၽႃႈလႆႈ ပီလႂ်ၵေႃႈဢမ်ႇႁဵတ်းလႆႈ ပီလႂ်ၵေႃႈဢမ်ႇၽႃႈလႆႈ 10 ဝၼ်းၼၼ်ႉၵေႃႈဢမ်ႇပၼ်လႆႈ 7 ဝၼ်းၼၼ်ႉၵေႃႈဢမ်ႇပၼ်လႆႈ ၶၢဝ်းယၢမ်းၼႆလႄႈ ၵႂႃႇသွႆးသွႆး ၵႂႃႇလွႆးလွႆး ၵႂႃႇသွႆးသွႆး ၵႂႃႇလွႆးလွႆး ၸိူင်ႉၼင်ႇၵႃလမ်ၼၼ်ႉၼႃႇ။ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ် ၸင်ႇဝႃႈ ဢေႃႈ ၵၢမ်ႇႁဝ်းပေႃးလီမႃးယဝ်ႉ ၵမ်ႇမသၵ်ႉၵတႃႇၺၢၼ်ႇႁဝ်းပေႃးလီမႃးတၢၼ်ႇၼႆႉ သူင်ႇႁဝ်းလႆႈမႃး မီးတႃၵေႃႈလီ ႁူႁဝ်းၵေႃႈလီ တိၼ်ၵေႃႈဢမ်ႇႁၵ်း မိုဝ်းၵေႃႈဢမ်ႇႁၵ်း မိုဝ်းၵေႃႈဢမ်ႇၵႅင်ႉ ၺၢၼ်ႇႁဝ်းၵေႃႈၶိုတ်း ထွမ်ႇတြႃးၵေႃႈပွင်ႇၸႂ် လူဝ်ႇႁဵတ်း လူဝ်ႇၶတ်းၸႂ်ႁဵတ်းၵေႃႈ ၶၢမ်ႇယၢပ်ႇႁႂ်ႈမွၵ်ႈ 10 ဝၼ်းလိူၼ်ၼိုင်ႈ။ ပေႃးၼႆ ႁဝ်းလႆႈဝိပသ်သၼႃႇၺၢၼ်ႇၵႂႃႇ ပုၼ်ႈတႃႇႁဝ်းၼႆႉ ပဵၼ်ၼမ်ႉမဵတ်ႉၼမ်ႉတွၼ်းလူင်မၼ်းဢေႃႈ။ ႁဝ်းပေႃးတေလႆႈၼမ်ႉမဵတ်ႉၼမ်ႉတွၼ်း သုၼ်ႇလီလူင်ဢၼ်ၼႆႉၼႆၼၼ်ႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ။ ႁဝ်းသုၼ်ႇလီတႄႉတႄႉဝႃႈဝႃႈလႄႈ ႁဝ်းၸင်ႇမႃးၺႃး ၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ။ ၵၢပ်ႈပၢၼ်တေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၵၢပ်ႈပၢၼ်ဝိမုတ်ႉတိယုၵ ၼေႃႈ၊ ၵၢပ်ႈပၢၼ်ဝိမုတ်ႉတိယုၵၶဵတ်ႇဝႃႈ။ မၼ်းပဵၼ်ၵၢပ်ႈပၢၼ်ၵူၼ်းႁဝ်း မၼ်းၶႂ်ႈဢွၵ်ႇၸႂ် ၶႂ်ႈႁဵတ်းၵၢၼ်တြႃးဝိပသ်သၼႃႇ။ ၵၢမ်ႇႁဝ်းမၼ်းမိူၼ်ၵၼ်ႁႂ်ႈလႄႈ မၼ်းမႃးၵိူတ်ႇပၢၼ်လဵဝ်ၵၼ်ၼႆႉ ၼေႃႈ။ ပုၵ်ႉၵူဝ်ႇဢၼ်မီးပႃႇရမီႇႁေ တေမႃးႁေႃးတြႃးၵေႃႈ မႃးၵိူတ်ႇပၢၼ်ၼႆႉ၊ ၸိူဝ်းဢၼ်မီးပႃႇရမီႇႁေ ၶႂ်ႈႁဵတ်းၵၢၼ်တြႃးၵေႃႈ မႃးၵိူတ်ႇပၢၼ်ၼႆႉ၊ ထၢတ်ႈၸႂ်ၼႆႉမိူၼ်ၵၼ်ႁေၵေႃႈ မၼ်းၵေႃႈမႃးႁႃမႃးၸူးၵၼ်။ ၸိူင်ႉၼင်ႇ ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးႁူမ်ႈၵၼ်ၼႆႉၵေႃႈ ၵၢမ်ႇႁဝ်းမိူၼ်ၵၼ်ဢႃႈ၊ ထၢတ်ႈၸႂ်ႁဝ်းမိူၼ်ၵၼ်ၼႆႉ ႁဝ်းမႃးၶဝ်ႈႁႃၸူးၵၼ်ၼႆႉ။ တီႈၼႂ်းထႃႇတုသုတ်ႉတၼ်ႇၼၼ်ႉၼႆႉ ၽြႃးပဵၼ်ၸဝ်ႈဝႃႈ ၵူၼ်းႁဝ်းၼႆႉ ပေႃးထၢတ်ႈမိူၼ်ၵၼ်ၵေႃႈ မၼ်းၵႂႃႇၸွမ်းၵၼ်ဢေႃႈဝႃႈ။ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈ ယူႇတီႈမိူင်းယႃႇၸၵျူဝ်ႇ တီႈလွႆၵုတ်ႉသၵုတ်ႉၼၼ်ႉ ၽြႃးပဵၼ်ၸဝ်ႈ လၢတ်ႈၼႄယၢၼ်ၶဝ် ယၢၼ်ၶဝ်ဢိူၺ်း သူတူၺ်းလူး ၸိူဝ်းဢၼ်ယူႇၸမ် ၸဝ်ႈသႃႇရိပုတ်ႉတရႃႇၼၼ်ႉၵေႃႈ ပဵၼ်ၸိူဝ်းဢၼ်မီးၺၢၼ်ႇယႂ်ႇလွၼ်ႉလွၼ်ႉၼႆႉ ထၢတ်ႈၺၢၼ်ႇၶဝ်မိူၼ်ၵၼ် ၶဝ်ၵေႃႈယူႇၸွမ်းၵၼ် ယူႇၸွမ်းၵၼ် ၶဝ်ႈဢွၵ်ႇၵၼ်။ ၸိူဝ်းရႁၢၼ်း ဢၼ်ယူႇၸမ် ယူႇၸွမ်းၸဝ်ႈမွၵ်ႉၵလၢၼ်ႇၵေႃႈ ပဵၼ်ၸဝ်ႈဢၼ်မီးၽုင်းတၶူဝ်းယႂ်ႇလွၼ်ႉလွၼ်ႉၼႃႇ ယူႇၸွမ်းၵၼ်ဢေႃႈ။ ၸိူဝ်းဢၼ်ယူႇၸွမ်းၸဝ်ႈဢုပႃႇလိၼႆႉၵေႃႈ ပဵၼ်ၸဝ်ႈဢၼ်တိုဝ်းၵမ်ဝိၼႄး ၽဵၼ်ႈၽဵၼ်ႈလွၼ်ႉလွၼ်ႉဝႃႈ ထၢတ်ႈၸႂ်ၶဝ်မိူၼ်ၵၼ်ဢေႃႈ။ ယဝ်ႉ ၸိူဝ်းဢၼ်ယူႇၸွမ်းတေႇဝတႃႇ သမ်ႉပဵၼ် ဢၼ်မိူၵ်ႈဢၼ်ႁၢႆႉလွၼ်ႉလွၼ်ႉဝႃႈ ရႁၢၼ်းၸိူဝ်းၼၼ်ႉ ၵေႃးၵႃႇလိၵႃႉၶဝ် ႁိုဝ်သင်ၶဝ် ၸိူဝ်းၼၼ်ႉ ယူႇၸွမ်းတေႇဝတႃႇ သမ်ႉပဵၼ်ၽုင်ၼႃႇ ၸုမ်းၼႃႇ ၸုမ်းၼၼ်ႉ ၵေႃႈၸင်ႇဝႃႈ ၵူၼ်းႁဝ်း ပေႃးၼမ်ႉၸႂ်မိူၼ်ၵၼ် ထၢတ်ႈၸႂ်မိူၼ်ၵၼ်ၵေႃႈ မၼ်းၵေႃႈႁဵတ်းၵေႃႉၵၼ်လႆႈဢႃႈ။ ပေႃးၼမ်ႉၸႂ်ထၢတ်ႈၸႂ်မိူၼ်ၵၼ် ၵေႃႈႁဵတ်းၵေႃႉၵၼ်ၵေႃႈ မၼ်းၶဝ်ႈၵၼ် ၵီးမၼ်းၶဝ်ႈၵၼ် ဝႃႈၼၼ်ၼေႃႈ။ ဢၼ်ႁဝ်းၸိူဝ်းၼႆႉၵေႃႈ ထၢတ်ႈၸႂ်ႁဝ်းမိူၼ်ၵၼ် ပႃႇရမီႇႁဝ်းသူၼ်းမႃးမိူၼ်ၵၼ် ႁဝ်းၶႂ်ႈဢွၵ်ႇၸႂ် ၶႂ်ႈႁဵတ်းၵၢၼ်တြႃး ႁဝ်းသြႃႇတပႄးမႃးၺႃးၵၼ်။ ပုၵ်ႉၵူဝ်ႇဢၼ်တေႁေႃးတြႃး ဢွၵ်ႇမုၼ်းပူၼ်ႉလွတ်ႈၵေႃႈ မၼ်းၵေႃႈ ပႃႇရမီႇမၼ်းထိုင်မႃး မၼ်းၵေႃႈမႃးၵိူတ်ႇ ၵၢပ်ႈပၢၼ်ၼႆႉ မႃးၺႃးၶႃႈၼႃႇ။ ၸိူဝ်းဢၼ်ၶႂ်ႈၶဝ်ႈၵၢၼ်တြႃး ၶႂ်ႈႁႃၵၢၼ်ဢွၵ်ႇမုၼ်းပူၼ်ႉလွတ်ႈၼႆၵေႃႈ ပႃႇရမီႇဢွၼ်ၸူးၵွင်းမူးၸုင်ၸၼ်ၼႆႉ လႆႈမႃးထူပ်းႁၼ်ၵၼ်ၼႆႉ မႃးပဵၼ်သြႃႇတပႄးၵၼ် ႁေႃးတြႃး ပဵၼ်မူႇပဵၼ်ပၢင်ၸွမ်းၵၼ်ၼႃႇ။ ပေႃးထၢတ်ႈၸႂ်မိူၼ်ၵၼ်ၼႆႉ ယူႇၸမ်ၵၼ်ယူႇၵေႃႈ ၵူၼ်းႁိူၼ်းလဵဝ်ၵၼ်ၵေႃႈ မၼ်းၶဝ်ႈၵီႈၵၼ်။ ပေႃးဝႃႈထၢတ်ႈၸႂ်မိူၼ်ၵၼ်ၼႆတႄႉ ယူႇလၢႆဝၢၼ်ႈလၢႆမိူင်း ၵႆၵၼ်လၢႆႁူၺ်ႈလၢႆလွႆ ၵေႃႈယဝ်ႉ မၼ်းမႃးႁႃၶွၼ်ႈၸူးၵၼ်ၼႃႇ။ ၵွပ်ႈပိူဝ်ႈသင် ၼႆႉပဵၼ်ၵမ်ႇမသၵတႃႇ ၺၢၼ်ႇႁဝ်းၼႆႉ မၼ်းၶွႆႈၸူးၵၼ်ယဝ်ႉ။ ႁဝ်းလႆႈမႃးၺႃး ၵၢပ်ႈပၢၼ် မီးသုၼ်ႇမီးမၢၼ်ဢေႃႈ ၼေႃႈ။ ၵူၼ်းႁဝ်းထၢတ်ႈၸႂ်မၼ်းမိူၼ်ၵၼ်လႄႈ ၸင်ႇဝႃႈ ဝိမုတ်ႉတိယုၵၶိတ်ႈၼေႃႈ ၵၢပ်ႈပၢၼ်ယၢမ်းလဵဝ်ၵေႃႈ ဢိင်ပိုင်ႈလူၺ်ႈ ၵုသူဝ်ႇၵူၼ်းႁဝ်းသူၼ်းပဵၼ်မႃး။ ၵူၼ်းႁဝ်းၵေႃႈ ထၢတ်ႈၸႂ်ၼႆႉသူၼ်းမႃးၸိူင်ႉႁိုဝ် ၶႂ်ႈထွမ်ႇတြႃးၼေႃႈၼၼ်ႉ ဢမ်ႇၸႂ်ႈဝႃႈ ၶႂ်ႈထွမ်ႇတြႃးယူဝ်းယူဝ်းၵူၺ်း ဢမ်ႇၸႂ်ႈ။ ၶႂ်ႈထွမ်ႇတြႃးဝိၼိသုတ်ႉတၼ်ႇ ယူဝ်းယူဝ်းၵူၺ်း ဢမ်ႇၸႂ်ႈ။ ၶႂ်ႈထွမ်ႇပႃးတြႃးဝိပသ်သၼႃႇ ၵၢၼ်ဢွၵ်ႇမုၼ်းပူၼ်ႉလွတ်ႈ ဢၼ်ၼႆႉမၼ်းၵေႃႈပဵၼ်သင် မၼ်းပဵၼ်ၵၢပ်ႈပၢၼ်မၼ်းထိုင်မႃး ထၢတ်ႈမၼ်းမိူၼ်ၵၼ်ၼႆႉ မၼ်းၵေႃႈယွၼ်းမႃးမိူၼ်ၵၼ်ဢႃႈ။ ၵွပ်ႈပိူဝ်ႈယွၼ်းမႃးလႄႈ ၵူၼ်းမီးပႃႇရမီႇၵေႃႈ ဢၼ်တေမႃးႁေႃးတြႃးပၼ်ၵေႃႈ မၼ်းၵေႃႈပေႃႇမႃး တင်းယႂ်ႇတင်းၼမ်ၼၼ်ႉၼေႃႈ။ ၸင်ႇဝႃႈ လူဝ်ႇမီးၸႂ်ၶႂ်ႈႁဵတ်းၵူၺ်း ႁဵတ်းၵေႃႈႁဵတ်းတႄႉတႄႉ ဢဝ်ႁႅင်းသင်ႇဝေႇၵၺၢၼ်ႇၼႆႉ ၸိမ်ၸွမ်း ဢေႃႈ ၶၢဝ်းယၢမ်း ဢမ်ႇပႂ်ႉႁဝ်း ပေႃးႁဝ်းပႂ်ႉၶၢဝ်းယၢမ်းၼႆႉတႄႉ ဝၼ်းယဝ်ႉဝၼ်း ပီယဝ်ႉပီ လိူၼ်ယဝ်ႉလိူၼ် ပေႃးၵႂႃႇၼႆ တီႈၼႆႈတႄႉၵေႃႈ တေၽႅဝ်ၶႃႈ ၼႂ်းသမုတ်ႉတရႃႇ လိုၵ်ႉလူင်ႁေ တေဢမ်ႇၸၢင်ႈဝၵ်ႉ ဢမ်ႇၸၢင်ႈတၢဝ်းသင်ဢႃႈ။ ဢဝ်ၶၢဝ်းယၢမ်းမၼ်းပၼ်လႄႈ ၼေႃႈ။ တၼ်းၼမ်ၼမ်ၵေႃႈ တၼ်းပၼ်ၼႆ 7 ဝၼ်းလႄႈ တၼ်းပၼ်ၼႆ 10 ဝၼ်းလႄႈ တၼ်းပၼ်ၼႆ လိူၼ်ၼိုင်ႈလႄႈ။ ၵၢၼ်သင်ႇၶႃႇရလူင်ၼၼ်ႉတႄႉ မၼ်းဢမ်ႇယဝ်ႉႁေပွၵ်ႈၼၼ်ႉၼႃႇ။ ၵူၼ်းၶၢႆၶဝ်ႈသွႆးၼႆၵေႃႈ မၼ်းတေၶၢႆယဝ်ႉမိူဝ်ႈလႂ် မၼ်းဢမ်ႇယဝ်ႉႁေပွၵ်ႈလႄႈ။ ၸဵမ်မိူဝ်ႈၼၢႆးၶဝ် ပူႇၶဝ်ၶၢႆမႃး လုၵ်ႈဢူႈမႄႈၶၢႆမႃး ယဝ်ႉတေထိုင် လုၵ်ႈၶၢႆမႃး ပႆႇယဝ်ႉ လၢၼ်ၶၢႆထႅင်ႈ လိၼ်ၶၢႆထႅင်ႈ ဢမ်ႇယဝ်ႉႁေပွၵ်ႈဢႃႈ။ ၵူၼ်းၵိၼ်ၵေႃႈဢမ်ႇယဝ်ႉ ၵူၼ်းၶၢႆၵေႃႈဢမ်ႇယဝ်ႉႁေပွၵ်ႈ မၼ်းဢမ်ႇယဝ်ႉႁေပွၵ်ႈ။ ၵူၺ်းၵႃႈ မဵဝ်းဢမ်ႇယဝ်ႉလႆႈၼၼ်ႉတႄႉ မၢင်ၵမ်းမၢင်ၵမ်းၵေႃႈ ႁဝ်းတေလႆႈႁိမ် ၶိင်ႇႁိမ်ၶၢဝ်းႁေလႄႈ မႃးႁဵတ်းဢဝ် ၼေႃႈ ၼိၵ်ႉၶမပႃႇရမီႇ ဢၼ်ဝႃႈၼၼ်ႉ ၼေႃႈ 1 ဝၼ်း 1 ဝၼ်းၼႆႉ မီးယူႇ 24 ၸူဝ်ႈမူင်း ႁဝ်းဢွၵ်ႇၽၢတ်ႇယၢၼ်ပၼ် ဢႃႇယုင်ႇၵႃႇမၵုင်ႇႁဝ်းဢေႈ 30 မိၼိတ်ႉႁိုဝ် 1 ၼႃႇရီႇႁိုဝ် 2 ၼႃႇရီႇ ႁဝ်းဢွၵ်ႇၽၢတ်ႇယၢၼ်ၼႆႉ ဢမ်ႇၵပ်းၵၢႆႇ ၽူင်းႁဝ်းၸိူဝ်းၼႆႉ ပိၵ်ႉပႅတ်ႈမူတ်းမူတ်းလႄႈ ၼေႃႈ တီႈလၢႆႈၸိူဝ်းၼႆႉ ဢမ်ႇလူဝ်ႇလၢႆႈ ဢိုတ်းပႅတ်ႈလႆႈၵမ်းၼႆႉ ၼိၵ်ႉၶမပႃႇရမီႇဢၼ်ၼႆႉ ႁဝ်းထိင်းလႆႈၸႂ်ႁဝ်းၼၼ်ႉ ပွင်ႇဝႃႈ ႁဝ်းဢွင်ႇပေႉတူဝ်ႁဝ်းၸႂ်ႁဝ်း ႁဝ်းဢမ်ႇထိင်းလႆႈ ၼင်ႈလဵၼ်ႈၼင်ႈတြႃးၶွင်ၵေႃႈ ၸႂ်ၼႆႉဝႃႈ ၾဵတ်ႉပုၵ်ႉ တေၶိုၼ်ႈမႃးသင်ၼေႃႈ ဢွၼ်ႇလၢႆး တေၶိုၼ်ႈမႃးသင်ၼေႃႈ ၸႂ်ၵႂႃႇၸပ်းဢဝ်ၸိူင်ႉၼၼ်ၵေႃႈ မိူၼ်တင်းၵႃလမ်ၵႂႃႇယူႇၼိူဝ်ၵွင်းလင်ၸၢင်ႉၼၼ်ႉၵူၺ်းဢႃႈ။ လႆၵႂႃႇတိၵ်းတိၵ်းၵူၺ်းဢႃႈ ၼင်ႈတြႃး ၸႂ်ဢမ်ႇၸပ်းတြႃး ၵေႃႈၵႂႃႇယူႇၼိူဝ်ၵွင်းလင်ၸၢင်ႉ ႁႂ်ႈသၵ်းၵိၼ်မဵဝ်း သၵ်းၵိၼ်မဵဝ်းၼၼ်ႉၼႃႇ။ ၵၢပ်ႈပၢၼ်တီႈလႂ် ယူႇၼိူဝ်ၵွင်းလင်ဢွၼ်ႇလၢႆးၼၼ်ႉၼႃႇ ယူႇၼိူဝ်ၵွင်းလင်တီႈလၢႆးၼၼ်ႉၼႃႇ။ ၵမ်ႈၽွင်ႈမႃးႁဵတ်းယေႃးၵီႇၵေႃႈ ယင်းတိုၵ်ႉၵႂႃႇလွမ်လၵ်ႉတူၺ်းၽူင်းယူႇ တိုၵ်ႉဢွၵ်ႇၸႂ်ၵႃလမ်ၼၼ်ႉၼႃႇ။ တိုၵ်ႉၶႂ်ႈၵႂႃႇယူႇၼိူဝ်ၵွင်းလင်ၸၢင်ႉ ႁႂ်ႈလႆလွင်ႈ လႆလွင်ႈ တိၵ်းတိၵ်းၼၼ်ႉၼႃႇ။ ၶၢဝ်းယၢမ်း မီးၵႃႈၶၼ်ၼႃႇ 5 မိၼိတ်ႉၼိုင်ႈၵေႃႈယဝ်ႉ 1 မိၼိတ်ႉ 2 မိၼိတ်ႉၵေႃႈယဝ်ႉ ပေႃးဢဝ်ၸႂ်သႂ်ႇတြႃး ႁဝ်းၸၢင်ႈလႆႈတြႃး။ ပေႃးလႆႈတြႃးမႃးၼႆတႄႉ ဢူဝ်း တႅပ်းတတ်းၵႃႈၶၼ်မၼ်းဢမ်ႇလႆႈ။ ယႃႇပေပၼ်ၶၢဝ်းယၢမ်းသုမ်းလၢႆ။ ႁဝ်းႁဵတ်းသင်ၵေႃႈ ႁဵတ်းတႄႉတႄႉလူး။ မိူဝ်ႈလဵၼ်ႈၵေႃႈလဵၼ်ႈမႃးၼႃႇ၊ လဵၼ်ႈၵဵမ်းၵေႃႈလဵၼ်ႈမႃး မိူင်းပေႃးလႅင်းဢႃႈၼႃႇ။ လဵၼ်ႈၽူင်းၵေႃႈလဵၼ်ႈမႃး ၽူင်းပေႃးၵွႆလၢႆလုၵ်ႈဢဝ်ၼႃႇ၊ မၼ်းဢိမ်ႇလႆႈႁႃႉ ဢမ်ႇဢိမ်ႇလႆႈ။ ၵူၺ်းၵႃႈ ၶၢဝ်းယၢမ်းတီႈလဵဝ်ၼႆႉ ႁဝ်းမႃးႁဵတ်းၵၢၼ်တြႃး တိုတ်းပႅတ်ႈမူတ်းမူတ်းလႄႈ ပိၵ်ႉပႅတ်ႈႁပ်းပႅတ်ႈမူတ်းမူတ်းလႄႈ ပေႃးႁဝ်းဢမ်ႇပေႉၸႂ်လႆႈၼႆတႄႉ မိူၼ်ၵႃမိူၵ်ႈၼႆလႄႈ။ ႁဝ်းႁဵတ်းသင် ႁဝ်းဢမ်ႇပေႉၸႂ်ၼႆတႄႉ ၽၢႆႇပုၼ်ႉၵေႃႈ ဢမ်ႇၵႂႃႇလႆႈတႄႉတႄႉ၊ ၽၢႆႇၼႆႉၵေႃႈ ဢမ်ႇၵႂႃႇလႆႈ၊ မိူၼ်ၵူၼ်းဢႃႇၶႃၵိပ်ႈႁွင်ႈၼႆႉ ႁဵတ်းႁႂ်ႈၶႃၵူၼ်ႉၵူၺ်း တြႃးၵေႃႈဢမ်ႇၸၢင်ႈလႆႈ။ မႃးၶဝ်ႈၵၢၼ်တြႃးၵေႃႈ သုမ်းၶၢဝ်းယၢမ်းၵူၺ်း။ ၵွပ်ႈၼႆ တေလႆႈမီးသင်ႇဝေႇၵၺၢၼ်ႇ၊ တေလႆႈမီးၵမ်ႇမသၵတႃႇၺၢၼ်ႇ။ ၵမ်ႇမသၵတႃႇၺၢၼ်ႇၼၼ်ႉ မၼ်းတေပဵၼ် ဢၼ်ႁဵတ်းပၼ်ႁႂ်ႈၸႂ်ႁဝ်း မေႃဝႆႉဝၢင်းၸႂ်။ ႁဝ်းမႃးၼင်ႈတြႃးၵေႃႈ ၵွင်ႉၵွင်ႉ မၼ်းဢမ်ႇမိူၼ်ၵၼ်။ မၢင်ၵေႃႉ ဝေႇတၼႃႇတေၸဵပ်းႁႅင်း ၶိုၼ်ႈႁႅင်း။ ၼင်ႈပေႃးဢမ်ႇၶႂ်ႈၼိမ်လႆႈၵေႃႈ မၼ်းပဵၼ်ဢႃႈ။ ၼင်ႈႁေ မၢင်ၵေႃႉၵေႃႈ မၼ်းမီး ဢၼ်ယႃႉဢၼ်ၵဝ်းမၼ်း သမ်ႉမိတ်ႈမိတ်ႈလိမ်ႇလိမ်ႇ ၸိူင်ႉၼၼ်ၵေႃႈမီး၊ သၼ်ႇသၼ်ႇသၢႆသၢႆ ၸိူင်ႉၼၼ်ၵေႃႈ ၸၢင်ႈမီး။ မၼ်းၼႃႇ မီးဢၼ်ၵဝ်းမၼ်းၼၼ်ႉၼႃႇ။ မၼ်းယင်း ၸၢတ်ႈၵွၼ်ႇႁဝ်းၵေႃႈ ၵဝ်းပိူၼ်ႈမႃးၵေႃႈ မၼ်း ဢၼ်ပိူၼ်ႈၵဝ်းႁဝ်းၵေႃႈ မၼ်းၵေႃႈမီးၼၼ်ႉၼႃႇ။ ၵူၺ်းၵႃႈ ပဵၼ်ႁိုဝ်ပဵၼ် မၼ်းလိူဝ်လႆႈတြႃး၊ မၼ်းလိူဝ်လႆႈတြႃး။ တူဝ်ၶၼ်ႇထႃႇၵဝ်ၼႆႉ ၽွင်းၵဝ်ၼင်ႈတြႃးၼႆႉ ၵဝ်ၸူၼ်ႉလူႇပၼ်ၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈယဝ်ႉ၊ မၼ်းၸႂ်ႈၶူဝ်းၵဝ်ဢႃႈ။ ၽႂ်ၶႂ်ႈမႃးၵဝ်း ၶႂ်ႈၵဝ်းၵဝ်းၵေႃႈ ဢဝ်ၶဝ်ဝႃႈၼၼ်ႉလႄႈ ၵၢမ်ႇၽႂ်ၵၢမ်ႇမၼ်း။ ၸိုဝ်ႈဝႃႈ ႁဝ်းယွၼ်းသူးပၼ်ၶဝ် ၶဝ်မႃးယႃႉမႃးၵဝ်းႁဝ်းလႄႈ ႁႂ်ႈၶဝ်ပဵၼ်ၸိူင်ႉၼၼ်ၸိူင်ႉၼၼ် ႁဝ်းဢမ်ႇဝႃႈ။ ႁဝ်းလႄႈ ႁဝ်းၸူၼ်ႉလူႇၽြႃးပဵၼ်ၸဝ်ႈယဝ်ႉ၊ ဢဝ်တြႃးဝႃႈၵေႃႈယဝ်ႉ။ ၵမ်ႇမသၵတႃႇ ဢၼ်ဝႃႈ ႁဝ်းဝႆႉၸႂ်ၸိူင်ႉၼၼ်ၼႃႇ၊ ဢဝ်မၼ်းဝႃႈ တြႃးပဵၼ်ၸိူင်ႉႁိုဝ်ၵေႃႈ ဢဝ်မၼ်းပဵၼ်ဝႃႈၼႆ ႁဝ်းၸူၼ်ႉလႆႈတႄႉတႄႉ။ ဢၼ်ၼႆႉပဵၼ်ၼိၵ်ႉၶမ ဢွၵ်ႇမူၼ်ႉပူၼ်ႉလွတ်ႈလႆႈ။ ႁဝ်းဢမ်ႇၸပ်းတိတ်း တူဝ်ႁဝ်းၸႂ်ႁဝ်း သဵၼ်ႈၶူၼ်ႁဝ်းသဵၼ်ႈၵေႃႈ ႁဝ်းဢမ်ႇၸႂ်ၸပ်းတိတ်း။ ဢၼ်ၼႆႉမၼ်းၸင်ႇတေၸၢင်ႈလႆႈတြႃးလူး။ ၼႆႉႁဝ်းၼင်ႈတြႃး ၵမ်းမႃးၸႂ်ၸပ်းဢၼ်ၼၼ်ႉ ၸႂ်ၸပ်းၽူင်းႁဝ်းဝႃႈ ၸႂ်ၸပ်းတီႈလၢႆးဝႃႈ ၵမ်းမႃးၸႂ်ၸပ်းၵၢၼ်ဢၼ်ၼၼ်ႉၼႃႇ ၸႂ်ၸပ်းၵၢၼ်ဢၼ်ၼႆႉဝႃႈ။ ဢူဝ်း ႁဝ်းႁဵတ်းၶႃႈ တၼ်ႇႁႃႇၵိလေႇသႃႇမႃးၼႆႉ ႁိုင်မႃး တင်းယႂ်ႇတင်းႁိုင် ပေႃးၼႆ ၶူၼ်ႁူဝ်ပေႃးႁွၵ်ႇဢႃႈ ႁဝ်းဢမ်ႇပႆႇႁဵတ်းဢိမ်ႇလႆႈ တိုၵ်ႉၶႂ်ႈႁဵတ်းၶီႈၶႃႈၼၼ်ႉၼႃႇ။ တေႃႈလဵဝ် ႁဝ်းမႃးၶဝ်ႈၵၢၼ်တြႃးၼႆႉ ႁဝ်းပဵၼ်ၸႂ်ၸဝ်ႈဢႃႈ။ ႁဝ်းဢၢၼ်းပဵၼ်ၸဝ်ႈပဵၼ်ၸွမ်ဢႃႈ။ ဢေႃႈ ႁႂ်ႈပေႃးဢွင်ႇပေႉလႆႈ သိုၵ်းၵိလေႇသႃႇဝႃႈၼၼ်ႉ ပေႃးဢမ်ႇတႅပ်းတတ်းၸႂ်လႆႈၶၢတ်ႇၶၢတ်ႇၼႆ မၼ်းလႆႈဝႃႈ ၸႂ်သၢမ်ယဝ်ႉသိၼ်ႇဝႃႈၼႆ ပေႃးဢမ်ႇတႅပ်းလႆႈၼႆ မၼ်းၸၢင်ႈလႆႈတြႃး။ ၵွပ်ႈၼၼ်လႄႈ ဝႆႉၸႂ်ၶၢတ်ႇၶၢတ်ႇလႄႈ တႅပ်းၸႂ်ႁဝ်းၶၢတ်ႇၶၢတ်ႇ။ ႁဝ်းႁဵတ်းသင်ၵေႃႈ ႁဵတ်းတႄႉတႄႉ ၼေႃႈ၊ ႁဵတ်းသင်ႁဵတ်းတႄႉတႄႉ ၼေႃႈ၊ ၵိၼ်ပေႉပေႃးၶၢႆ ၼၼ်ႉၼၼ်ႉ ပဵၼ်ဢၼ်ၼႆႉ။ ႁဝ်းႁဵတ်းဢမ်ႇႁဵတ်းတႄႉတႄႉ ၼေႃႈ၊ ပေႃးလူင်းၵႂႃႇၵႂႃႇ လဵၼ်ႈမဵဝ်း လဵၼ်ႈမဵဝ်း တီႈလၢႆးတႆးလီ ႁဵတ်းၼၼ်ႁဵတ်းၼႆလႄႈ တႃႇတေလႆႈတြႃး မၼ်းဢမ်ႇမီး။ တႅပ်းပႅတ်ႈၶၢတ်ႇၶၢတ်ႇ ယႃႇပေလဵၼ်ႈႁင်။ ႁဝ်းလူဝ်ႇထိင်းၸႂ်ႁဝ်းဢႃႈ၊ ပူတ်းတြႃး ယႃႇပေပူတ်းသတိ ၼႆၼၼ်ႉ။ ႁဝ်းပူတ်းတြႃးၵေႃႈ ယႃႇပေပူတ်းသတိႁဝ်း၊ သတိဢၼ်ႁဝ်းၸွမ်းၵႂႃႇ ယႃႇပေဢဝ်ဢႃႇယုင်ႇတၢင်ႇမဵဝ်းမႃးၶဝ်ႈ။ ပေႃးမႃးဢဝ်ဢႃႇယုင်ႇတၢင်ႇမဵဝ်းမႃးၶဝ်ႈၼၼ်ႉ ၽြႃးပဵၼ်ၸဝ်ႈၵေႃႈဝႃႈဝႆႉ ၵေႃႉႁဵတ်းၵၢၼ်တြႃးၼၼ်ႉၼေႃႈ တေဢဝ်ၵၢင်ၼႂ် ၼေႃႈ ၶတ်းၸႂ်တြႃး ဢမ်ႇပၼ်ၵိလေႇသႃႇမႃးၶဝ်ႈ ၼေႃႈ ပႆၸုၵ်းၼင်ႈၼွၼ်းသတိၵွၼ်ႇ ဢဝ်တြႃးဢမ်ႇသႂ်ႇၸႂ် ဢမ်ႇပၼ်ၸႂ်မၼ်းၽၢတ်ႇတူဝ်မၼ်း တူၺ်းယူႇတီႈတူဝ်မၼ်း ဢမ်ႇပၼ်ၸႂ်မၼ်းၵႂႃႇတၢင်းလႂ်။ ပေႃးႁဵတ်းၼၼ်ၵႂႃႇၼႆတႄႉ တေဢဝ်ၵၢင်ဝၼ်းဢွၵ်ႇ တေႃႇထိုင်ၵၢင်ဝၼ်းပႆႇတၼ်းတူၵ်းၼၼ်ႉ မၼ်းလႆႈတြႃး ၽြႃးပဵၼ်ၸဝ်ႈတိုၼ်းႁေႃးဝႆႉၸိူင်ႉၼႆ သတိပထၢၼ်ႇတြႃးၸဝ်ႈၼႆႉ။ ၼႆႉႁဝ်းမႃးၼင်ႈတြႃးၼႆႉ ဢမ်ႇၸႂ်ႈလႄႈ၊ ပေႃးထိုင်ၶၢဝ်းၼႃႈၵေႃႈ မႃးၼင်ႈႁႂ်ႈလပ်းတႃ၊ မိူဝ်ႈၽွင်းယၢမ်းၼင်ႈႁႂ်ႈလပ်းတႃၼႆႉၵေႃႈ ၸႂ်ႁဝ်းဢမ်ႇၸပ်းတြႃးတႄႉတႄႉ ၵႂႃႇဝူၼ်ႉမဵဝ်းၼၼ်ႉမဵဝ်းၼႆႉ။ ယဝ်ႉပေႃးလူင်းၵႂႃႇတၢင်းတႂ်ႈ သမ်ႉၵႂႃႇဢုပ်ႇၵၼ်ႁေၵႂႃႇ ၽဝ်ဢႃႇလူး ပိူၵ်ႇၶဵဝ်တေႃႇၵၼ်ႁေ သမ်ႉၵႂႃႇလဵၼ်ႈတီႈလၢႆးတႆးလီႁေ မဵဝ်းၼႆႉတႄႉ ႁဵတ်းတြႃးလႄႈ တေႃႇၶဵဝ်ပေႃးႁူင်ႈမူတ်းၵေႃႈ ဢမ်ႇလႆႈယဝ်ႉ။ သုမ်းၶၢဝ်းယၢမ်းလၢႆလၢႆၵေႃႈယဝ်ႉ မိူၼ်ၸိူင်ႉၵႂႃႇၶီႇၼိူဝ်ၸၢင်ႉလႆလူင်ၼၼ်ႉၼႆၵေႃႈ လႆလူင်ၵႂႃႇတိၵ်းတိၵ်း ဢမ်ႇဢွၵ်ႇၽၢတ်ႇယၢၼ်ၵေႃႈ တေလႆႈတုၵ်ႉၶၼၼ်ႉၼႃႇ။ ပေႃးတိုဝ်ႉၼႆႉ လုတ်ႈၵႂႃႇယဝ်ႉၼႆတႄႉၵေႃႈ ၸၢတ်ႈၼႃႈၼၼ်ႉ ယႃႇပေမွင်းလႃႈ၊ တႃႇတေမႃးၺႃးတြႃး တႃႇတေလႆႈႁဵတ်းၵၢၼ်တြႃး ဝိပသ်သၼႃႇၼၼ်ႉ ယႃႇပေမွင်းလႃႈ၊ မၼ်းငၢႆႈငၢႆႈ။ ပၢႆၶဵမ်သွင်ဢၼ် လုၵ်ႉမိူင်းသၢင်ႁေ ပႅတ်ႈလူင်းမႃးမိူင်းၵူၼ်း၊ လုၵ်ႉမိူင်းၵူၼ်းၵေႃႈ တင်ႈဝႆႉပၢႆၶဵမ်ဢၼ်ၼၼ်ႉ သွင်ဢၼ်ၼၼ်ႉ ယင်းတေၸၢင်ႈၺႃးၵၼ်ၼႆ ႁႂ်ႈႁဝ်းၶိုၼ်းမႃးၺႃး ၵၢပ်ႈပၢၼ်လီၸိူင်ႉၼႆၼႆႉ မၼ်းၼပ်ႉတေႃႇ ယႃႇပေၵႂႃႇမုင်ႈမွင်းလႃႈ ၸၢတ်ႈၼႃႈၼၼ်ႉ။ ၸၢတ်ႈၼႆႉ ႁဝ်းတမ်းႁဵတ်းလႆႈ သုၼ်ႇႁဝ်းလီ ပေႃးတၼ်းႁဝ်းတမ်းႁဵတ်းလႆႈ ၸၢတ်ႈၼႃႈၼၼ်ႉသမ်ႉ မၼ်းသမ်ႉတေ လပ်ႉလွင်းၵႃႈႁိုဝ် တေ မၼ်းတေသေၶျႃႇၵႃႈႁိုဝ်ၼႃႇ မၼ်းလၢမ်းလႆႈဢိတ်း ယႃႇပေၵႂႃႇမွင်းၸၢတ်ႈၼႃႈ ႁဵတ်းၸၢတ်ႈၼႆႉၵမ်းလဵဝ်လႃႈ။ ပိတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ ပိတ်ႉၸုပၢၼ်ႇဢၼ်မီးၶၢဝ်းယၢမ်းလီ ၸိူင်ႉၼၼ်ၼႆၼႆႉ ၵႂႃႇႁႃထႅင်ႈ မၼ်းဢမ်ႇလႆႈလႆႈဢႃႈ။ ပေႃးသူလိုတ်ႈႁေ တိုဝ်ႉၼႆႉၼႆတႄႉၵေႃႈ ၵႂႃႇသွႆးသွႆးဢႃႈ ၵႂႃႇလႃႈမိူဝ်း ၵႂႃႇလႃႈ ၵႂႃႇလႃႈ လူဝ်ႇဝႃႈၸိူင်ႉၼႆၵေႃႈယဝ်ႉ။ လူဝ်ႇဝႃႈၸိူင်ႉၼႆၵေႃႈယဝ်ႉ တႄႇဝႃႈ လူဝ်ႇမီးသင်ႇဝေႇၵၺၢၼ်ႇ ဢဝ်သင်ႇဝေႇၵၺၢၼ်ႇၼႆႉ ဢေႃႈ ၶၢဝ်းယၢမ်းၵဝ်တေပူၼ်ႉၼႆႉ ဢမ်ႇပၼ်ပူၼ်ႉႁေ ၸူဝ်ႈၵႃႈၶၢဝ်းယၢမ်းမီးယူႇ 10 ဝၼ်းၼႆႉၵေႃႈ ၶတ်းၸႂ်ၵႂႃႇ ႁႂ်ႈမၼ်းမၢင်ႇတႄႉမၢင်ႇဝႃႈၵႃႈ ပိူၼ်ႈၶႂ်ႈမၢင်ႇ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 ႁေ ႁဝ်းလူဝ်ႇဝတ်ႉႁင်းၵူၺ်းႁဝ်းဢေႃႈ။ ပိူၼ်ႈငိူဝ်ႈ ႁဝ်းယႃႇပေငိူဝ်ႈၸွမ်းဢႃႈ။ ႁဝ်းလူဝ်ႇဢဝ်ၵႃလမ်ၼၼ်ႉသႂ်ႇၸႂ်ဢႃႈ။ ဢေႃႈ ၵဝ်တေႁဵတ်းၵႃလမ်မိူၵ်ႈႁႃႉ၊ ၵဝ်တေႁဵတ်းၵႃလမ်လႅတ်းၸဵဝ်းဢွၵ်ႇမူၼ်ႉပူၼ်ႉလွတ်ႈႁႃႉ၊ ႁဝ်းၸဵဝ်းဢွၵ်ႇၽၢတ်ႇယၢၼ်ၵေႃႈ ႁဝ်းၵေႃႈ ၸဵဝ်းလွတ်ႈတုၵ်ႉၶၼၼ်ႉၼႃႇ။ ၸႃႉ ႁဝ်းယူႇၸမ်ၽႆးၵေႃႈ ႁဝ်းယူႇႁိမ်းၸမ်ၾႆးၵေႃႈ ၼိုင်ႈႁဝ်းၼၢၼ်းၽၢတ်ႇၵေႃႈ မၼ်းၵေႃႈလိူတ်ႇမႆႈၼႆႉ၊ ပေႃးၽၢတ်ႇယၢၼ်ၵေႃႈ ႁဝ်းၵေႃႈလႆႈၵတ်းယဵၼ်ၼၼ်ႉ မိူၼ်ၼၼ်ၼေႃႈ။ ၸင်ႇဝႃႈ မၢႆၼိုင်ႈ လူဝ်ႇမီးသင်ႇဝေႇၵၺၢၼ်ႇ၊ မၢႆသွင် လူဝ်ႇမီးၵမ်ႇမသၵတႃႇၺၢၼ်ႇ၊ မၢႆသၢမ် သၸ်ႉၸႃႇၼုလေႃးမိၵၺၢၼ်ႇ ဝႃႈ လူဝ်ႇမီးၺၢၼ်ႇဢၼ်ႁူႉသၸ်ႉၸႃႇ၊ လူဝ်ႇမီးၺၢၼ်ႇႁူႉသၸ်ႉၸႃႇ ဝႃႈၼၼ်။ မၼ်းယဝ်ႉတီႈသၸ်ႉၸႃႇသီႇပႃးၼၼ်ႉၼႃႇ။ ၼႂ်းလေႃးၵလူင်ၼႆႉၼႆႉ မၼ်းယဝ်ႉတီႈ တုၵ်ႉၶသၸ်ႉၸႃႇ၊ သမုတယသၸ်ႉၸႃႇ၊ မၵ်ႉၵသၸ်ႉၸႃႇ၊ ၼိရေႃးထသၸ်ႉၸႃႇ၊ တေလႆႈႁူႉသၸ်ႉၸႃႇသီႇဢၼ်ၼႆႉ။ ၸင်ႇဝႃႈ ဢၼ်ႁဝ်းယူႇမႃးၼႂ်းသမ်ႇသရႃႇၼႆႉၼႆႉ ႁဝ်းဢမ်ႇႁူႉၸၵ်းသၸ်ႉၸႃႇသီႇဢၼ်၊ ႁဝ်းၵေႃႈႁူႉ ယူႇမႃးၼႂ်းသၸ်ႉၸႃႇသွင်ဢၼ်ၵူၺ်းဢႃႈ။ ယူႇမႃးၼႂ်းတုၵ်ႉၶသၸ်ႉၸႃႇႁေ သမုတယသၸ်ႉၸႃႇ ႁဝ်းၵေႃႈယဝ်ႉမႃး ၼႂ်းသွင်ဢၼ်ၼႆႉၵူၺ်းၼေႃႈ။ တုၵ်ႉၶသၸ်ႉၸႃႇ ႁဝ်းၶၢမ်ႇတုၵ်ႉၶၼႂ်းသမ်ႇသရႃႇၼႆႉ တၢႆၵိူတ်ႇ တၢႆၵိူတ်ႇမႃးႁေ ၼေႃႈ။ သမုတယသၸ်ႉၸႃႇၵေႃႈ ပဵၼ်ၸႂ်တၼ်ႇႁႃႇ လေႃးၽႁေ လေႃးၽမႃးတၢင်းတႃႁေ တၢင်းႁူႁေ တၢင်းၶူႈၼင်ႁေ တၢင်းသူပ်းႁေ တၢင်းတူဝ်ႁေ၊ တေႃးသၵေႃႈ မိူၼ်ၼၼ် မႃးတၢင်းတႃႁေ တၢင်းႁူႁေ တၢင်းၶူႈၼင် တၢင်းသူပ်း တၢင်းတူဝ် တၢင်းၸႂ်။ ႁဝ်းၵေႃႈယဝ်ႉတီႈသၸ်ႉၸႃႇသွင်ဢၼ်ၼႆႉၵူၺ်းၼႃႇ၊ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ႁဝ်းယဝ်ႉၸွမ်းသၸ်ႉၸႃႇသွင်ဢၼ်ၼႆႉၵူၺ်း။ မၵ်ႉၵသၸ်ႉၸႃႇၼႆႉ ဢၼ်ႁၼ်သၽေႃးပဵၼ်ပဵၼ်လူႉလူႉၼႆႉ တေဢဝ်သမ်ႇမႃႇတိတ်ႉထိၵႂႃႇ ၸိူင်ႉၼႆ ႁၼ်သၽေႃးပဵၼ်လူႉ သႂ်ႇၸႂ်မၢၼ်ႇမႅၼ်ႈၼႆႉ ႁၼ်တူဝ်ၶၼ်ႇထႃႇပဵၼ်ပဵၼ်လူႉလူႉ ပဵၼ်မၵ်ႉၵသၸ်ႉၸႃႇၼႆႉ ႁဝ်းဢမ်ႇၺႃးမႃး ၼေႃႈ။ ၽြႃးပူၼ်ႉၵႂႃႇ လၢႆသူလၢႆပႃးၵေႃႈ ႁဝ်းဢမ်ႇၺႃးမႃး သၸ်ႉၸႃႇ မၵ်ႉၵသၸ်ႉၸႃႇၼႆႉ ႁဝ်းဢမ်ႇလႆႈႁဵတ်းမႃး၊ ႁဝ်းၵေႃႈၶၢမ်ႇၵိုတ်းၵူႈၼႂ်းသမ်ႇသရႃႇ တေႃႇထိုင်ဝၼ်းမိူဝ်ႈၼႆႉၼႆႉ တိုၵ်ႉလႆႈထဝ်ႈတိၵ်းတိၵ်းၼႆႉ၊ ဢမ်ႇၶႂ်ႈထဝ်ႈၵေႃႈလႆႈထဝ်ႈ၊ ဢမ်ႇၶႂ်ႈတၢႆၵေႃႈ ဢမ်ႇၶႂ်ႈၸဵပ်းၵေႃႈ တေလႆႈၸဵပ်း၊ ဢမ်ႇၶႂ်ႈတၢႆၵေႃႈ တေလႆႈတၢႆယူႇၼႆႉ ၵႂႃႇၼႂ်းသမုတယသၸ်ႉၸႃႇလူင်ၼႆႉ။ ၵွပ်ႈသင်ႁဝ်းဢမ်ႇမီးမၵ်ႉၵသၸ်ႉၸႃႇ၊ ႁဵတ်းသင်ႁဝ်းဢမ်ႇႁူႉမၵ်ႉၵသၸ်ႉၸႃႇၼႆ ႁဝ်းဢမ်ႇၶႃႈၸႃႉ။ ႁဝ်းၵုမ်ႇႁဵတ်းၵႃႈလမ်ၶီႇၼိူဝ်ၵွင်းလင်ၸၢင်ႉၼႆ ႁဝ်းဢမ်ႇၶၢမ်ႇၽၢတ်ႇၵွင်းလင်ၸၢင်ႉႁဝ်းၼၼ်ႉၼႃႇ။ မဵဝ်းတြႃးၼႆႉ မၼ်းတေမႃးၸူးႁဝ်း ဢမ်ႇၸႂ်ႈလႄႈ၊ ပေႃးဢမ်ႇမူႇၸႃႇမၼ်း ၸွင်ႇတေမႃးၸူးႁဝ်းႁိုဝ်။ ၼႆႉႁဝ်းလူဝ်ႇပွင်ႇၸႂ်ဢႃႈ။ ဢေႃႈ ႁဝ်းလူဝ်ႇမူႇၸႃႇ တြႃးၼႆႉ ပေႃးႁဝ်းမူႇၸႃႇ မၼ်းၸင်ႇတေမႃးၸူးႁဝ်း လႄႈမီးမၵ်ႉၵသၸ်ႉၸႃႇၼႃႇ ႁဝ်းတေလႆႈမႃးၶဝ်ႈပၢင်တြႃး။ ႁဝ်းမႃးၶဝ်ႈပၢင်တြႃးၼၼ်ႉၵေႃႈ ပေႃးဢမ်ႇမီးသြႃႇသမႃးၼႆ ႁဝ်းၵေႃႈႁဵတ်းဢဝ် ႁင်းၶေႃႁင်းၵူၺ်းႁဝ်း မၼ်းဢမ်ႇလႆႈ။ ၽြႃးပဵၼ်ၸဝ်ႈသင်ႇလၢတ်ႈဝႃႈ 1972 ပွၵ်ႈၼႆႉ ၽြႃးပဵၼ်ၸဝ်ႈသင်ႇ တေႁဵတ်းၵၢၼ်တြႃးၼႆႉ လူဝ်ႇလႆႈႁႃသြႃႇသမႃးလီၼႃႇ။ ၽြႃးပဵၼ်ၸဝ်ႈသင်ႇၸိူင်ႉၼႆ။ ၼႂ်းတြႃးမၼ်းၸဝ်ႈႁေႃးမႃး ၼႂ်းၵႃႈ 45 ဝႃႇၼႆႉ မၼ်းၸဝ်ႈသင်ႇၼႆႉ ႁႃသြႃႇၼႆႉ ပဵၼ်ပိူင်လူင်မၼ်းဝႃႈ။ သြႃႇဢၼ်မေႃၼႄပၼ်တြႃး ၼႄပၼ်သၽေႃး မၵ်ႉၵသၸ်ႉၸႃႇ ၼႄပၼ်ႁႂ်ႈပေႃးႁၼ်ပဵၼ်လူႉထၢင်ႇထၢင်ႇၸႅင်ႈၸႅင်ႈၼႆႉ ၽြႃးပဵၼ်ၸဝ်ႈၸီႉသင်ႇမႃးႁႂ်ႈႁႃ ၸီႉသင်ႇႁႂ်ႈ 1972 ပွၵ်ႈ ႁႃသြႃႇလီၼႃႇဝႃႈ။ ပေႃးဢမ်ႇၺႃးသြႃႇလီၼႆ ႁဵတ်းၵၢၼ်တြႃးဝႃႈၼၼ် မၼ်းထိုင်လႆႈတိုဝ်ႉတၢင်းမၼ်းၼႃႇ ၸၢင်ႈၽိတ်းၸၢင်ႈပိူင်ႈတၢင်းၼႃႇ။ ၵႂႃႇႁဵတ်းဢဝ်ႁင်းၶေႃႁင်းၵူၺ်းဝႃႈၼၼ်ၵေႃႈ မၼ်းမႅၼ်ႈႁွႆႈမႅၼ်ႈတၢင်းမၼ်းၵေႃႈ ၸၢင်ႈပႅၵ်ႇပႅၵ်ႇပိူင်ႈပိူင်ႈႁေၵေႃႈ ၵႂႃႇႁၼ်ၼမိၵ်ႈလူင် ႁၼ်ၽြႃးမိၼ် ရႁၼ်းတႃႇမိၼ် ႁၼ်ၽီလူင်ဝႃႈ ႁၼ်ပူႇၽိူၵ်ႇၽူဝ်းသူႇတေႃႇဝႃႈ သင်ၼႆ ၵႂႃႇယုမ်ႇၸိူင်ႉၼၼ်ဝႆႉၵေႃႈ ပိူင်ႈတၢင်းမၼ်းၼႃႇ။ ၶဝ်ႈၵႂႃႇသမထၵေႃႈ ပိူင်ႈတၢင်းမၼ်းၼႆၵေႃႈ ပဵၼ်ၵူၼ်းယွင်ႇၵူၼ်းမႃႈၵႂႃႇႁေ ၶႂ်ႈဝႃႈႁင်းဝႃႈဝီႈလူင်ၵႂႃႇႁေၵေႃႈ ဢၼ်ၼၼ်ႉၵေႃႈ ၽိတ်းၽိတ်းပိူင်ႈပိူင်ႈဢႃႈ။ တႄႉဝႃႈ ႁႂ်ႈႁႃသြႃႇသမႃးလီဢႃႈ။ တႃႇတေလႆႈမၵ်ႉၵသၸ်ႉၸႃႇ ၼႆၼၼ်ႉ ၼႆႉ ပေႃးလႆႈမၵ်ႉၵသၸ်ႉၸႃႇၵေႃႈ ႁူႉႁၼ် တြႃးသီႇမၵ်ႉသီႇၽူဝ်ႇၵႂႃႇၼႆၵေႃႈ မၼ်းၵေႃႈ ၼိရေႃးထသၸ်ႉၸႃႇ မၼ်းၵေႃႈလႆႈယဝ်ႉၼႃႇ။ ၽွင်းမိူဝ်ႈႁဝ်းတိုၵ်ႉၶတ်းၸႂ်မၵ်ႉၵသၸ်ႉၸႃႇၼၼ်ႉၵေႃႈ ႁဝ်းႁၼ်သၽေႃးပဵၼ်လူႉၼႆၵေႃႈ လေႃးၽ တေႃးသ မေႃးႁ ၸိူဝ်းၼႆႉ ၽွင်းမိူဝ်ႈႁဝ်းယၵ်ႉတူၺ်းၶၼ်ႇထႃႇႁဝ်း ပဵၼ်ပဵၼ်လူႉလူႉယူႇၼၼ်ႉၼႆၵေႃႈ ပဵၼ်ၸႂ်ၺၢၼ်ႇၼႆ ၸႂ်ႁဝ်းၸူမ်းၸွမ်းႁၼ်ပဵၼ်လူႉသၢၼ်ႇၽိၼ်း ၸွတ်ႇၸွတ်ႇသဵင်ႈသဵင်ႈ သၢၼ်ႇသၢၼ်ႇသိၼ်ႇသိၼ်ႇလူင်းၵႂႃႇ တင်းတူဝ်တင်းၶိင်း ၸႂ်ႁဝ်းၵေႃႈၼိမ်ၸွမ်းသၽေႃး ရုပ်ႈတြႃးလူႉလႅဝ်လႅၵ်ႈလၢႆႈ ဝေႇတၼႃႇတြႃးလူႉလႅဝ်လႅၵ်ႈလၢႆႈ ၸႂ်ဢွၼ်ႇႁဝ်းလူႉလႅဝ်လႅၵ်ႈလၢႆႈ သၽေႃးတြႃးလူႉလႅဝ်လႅၵ်ႈလၢႆႈ ႁဝ်းႁၼ်ယူႇၸိူင်ႉၼၼ် သတိပထၢၼ်ႇသီႇပႃး ႁၼ်သၽေႃးပဵၼ်လူႉၵႂႃႇ ပေႃးၼၼ်ၼႆၵေႃႈ ၸႂ်ႁဝ်းၵေႃႈၵတ်းယဵၼ် ဢၼ်ၼၼ်ႉၵေႃႈ ႁဝ်းပဵၼ် ၶၼိၵၼိပ်ႉပၢၼ်ႇၼၼ်ႉၼႃႇ ၼေႃႈ။ ၸႂ်ႁဝ်းၵတ်းယဵၼ်ၵႂႃႇ ၼိုင်ႈၵႅပ်ႉၼိုင်ႈၵမ်း လုၵ်ႉတီႈၶၼိၵၼိပ်ႉပၢၼ်ႇၼၼ်ႉ မၼ်းၸင်ႇလႆႈၶဝ်ႈၸူး သၼ်ႇတတိၼိပ်ႉပၢၼ်ႇ ထႃႇဝရၼိပ်ႉပၢၼ်ႇ မၼ်းၸင်ႇလႆႈၶဝ်ႈၸူးလႃႈ။ မၵ်ႉၵသၸ်ႉၸႃႇၼႆႉ ႁႂ်ႈပေႃးႁူႉပေႃးႁၼ်ၼၼ်ႉၼႃႇ ႁဝ်းယွၼ်းသူးဢဝ်ၼႆႉ မၼ်းဢမ်ႇလႆႈၼႃႇ။ ယွၼ်းသူးႁႂ်ႈၵဝ်ၶႃႈမီးၺၢၼ်ႇ မၵ်ႉၵသဵတ်ႈၸႃႇသေၵမ်းၶႃႈၼႆႉ မၼ်းလႆႈလူဝ်ႇလႆႈ ၽႃႇဝယ တေလႆႈၽႄႈတိူၼ်းဢဝ်။ ပုတ်ႉထၽႃႇသႃႇႁဝ်းၼႆႉ ဢၼ်ႁဝ်းယွၼ်းသူးဢမ်ႇလႆႈၼႆႉၼႆႉ ဢၼ်ႁဝ်းယွၼ်းသူးၼိပ်ႉပၢၼ်ႇၼႆႉ မၼ်းဢမ်ႇလႆႈ။ မၼ်းပဵၼ်ဢုပၼိတ်ႉသယ လွင်ႈတၢင်းဢၼ်ၵႆမၼ်းၼႆႉတႄႉၵေႃႈ မၼ်းတေသူင်ႇပၼ်ႁဝ်းဢႃႈ။ ယၢမ်းတေႃႈလဵဝ် ႁဝ်းမႃးၺႃးၵိူတ်ႇပဵၼ်ၵူၼ်းမႃး မႃးၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ မႃးၺႃးၵၢပ်ႈပၢၼ်ဝိပသ်သၼႃႇ ႁိူင်းဝိမုတ်ႉတိယုၵၼႆႉၼႆႉ ဢုပၼိတ်ႉသယ ဢၼ်ႁဝ်းလႆႈယွၼ်းသူးမႃးဝႃႈ ႁႂ်ႈလႆႈႁူႉႁၼ်မၵ်ႉတြႃးၽူဝ်ႇတြႃးၼႆႉ ဢၼ်ၼႆႉယဝ်ႉ ၵၢမ်ႇဢၼ်ၼႆႉ သူင်ႇမႃးပၼ်ႁဝ်း ၵမ်ႇမသၵတႃႇၺၢၼ်ႇ ၵမ်ႇမသၵတႃႇသမႃႇတိတ်ႉထိ ၵၢမ်ႇဝႃႈႁွင်ႉဝၼ်းလင်ႁဝ်း သူင်ႇပၼ်ႁဝ်း ႁွတ်ႈမႃးထိုင်တီႈပၢၼ်ပဵၼ်ၵူၼ်းၼႆႉ ဢွၵ်ႇၸႂ်သူၼ်းပၼ်ႁဝ်း ႁႂ်ႈႁဝ်းလႆႈမႃးထိုင်ႁွတ်ႈတီႈဢၼ်ၶႂ်ႈႁဵတ်းၵၢၼ်တြႃး ထၢတ်ႈႁဝ်းမိူၼ်ၵၼ် ႁဝ်းမႃးၶူၼ်ႉလေႃးၵၼ်ၼႆႉ ဢၼ်ၼႆႉမၼ်းမႃးၵုမ်းပၼ်ႁဝ်း ပဵၼ်ဢုပၼိတ်ႉသယ ၸိူင်ႉၼႆ ၵုမ်းပၼ်ႁဝ်းလႆႈယူႇ။ ႁဝ်းယွၼ်းသူး ၶႂ်ႈလႆႈမၵ်ႉလႆႈၽူဝ်ႇၼႆႉ ႁႂ်ႈမၼ်းလႆႈၵႂႃႇၵမ်းသိုဝ်ႈတႄႉ မၼ်းဢမ်ႇလႆႈ။ တႃႇတေလႆႈၼၼ်ႉ တေလႆႈၽႄႈတိူၼ်းၺၢၼ်ႇမၼ်းၼႃႇ မၵ်ႉၵသဵတ်ႈၸႃႇၼႆႉ မၼ်းတေလႆႈဝႆႉ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ႁႂ်ႈလႆႈၶတ်းၸႂ် တူဝ်ၽႂ်တူဝ်မၼ်း ၶတ်းၸႂ်ယၵ်ႉတူၺ်း ၶၼ်ႇထႃႇႁဝ်း ပဵၼ်ပဵၼ်လူႉလူႉ တေလႆႈႁူႉၸိူင်ႉၼႆ မၼ်းၸင်ႇတေၸၢင်ႈလႆႈဢႃႈ။ ပုတ်ႉထၽႃႇသႃႇၼႆႉ ဢၼ်ႁဝ်းယွၼ်းသူးဢဝ်ဝႃႈ ဢၼ်ႁဝ်းႁဵတ်းမႃး ဝူတ်ႈဝဵၼ်းၸိူဝ်းၼၼ်ႉ ႁႂ်ႈမၼ်းႁၢႆၼႆႉ ဢၼ်ၼႆႉမၼ်းဢမ်ႇႁၢႆလႆႈ။ ယွၼ်းသူးဢမ်ႇလႆႈၼႆႉ ပဵၼ်ဢၼ်ၼႆႉ။ ယွၼ်းသူးႁႂ်ႈဝူတ်ႈဝဵၼ်းႁဝ်းႁၢႆ ဢၼ်ႁဝ်းလႆႈႁဵတ်းမိူၵ်ႈမႃးၸိူဝ်းၼၼ်ႉ ႁႂ်ႈမၼ်းႁၢႆၵႂႃႇၼႆႉ မၼ်းဢမ်ႇႁၢႆ။ ပေႃးဢမ်ႇဢဝ်တူဝ်ၶၼ်ႇထႃႇသၢႆႈတႅၼ်း ပေႃးဢမ်ႇဢဝ်ၺၢၼ်ႇသၢႆႈတႅၼ်းၼႆႉ မၼ်းဢမ်ႇႁၢႆလႆႈ။ သမ်ႉယွၼ်းသူးဢဝ်ၼိပ်ႉပၢၼ်ႇၼႆၵေႃႈ မၼ်းဢမ်ႇလႆႈ။ မၼ်းတေသူင်ႇမႃးပၼ်ႁိမ်းႁွမ်းၼၼ်ႉၼေႃႈ။ ၵူၺ်းၵႃႈ ဢုပၼိတ်ႉသယ လွင်ႈတၢင်းၵႆမၼ်း မၼ်းတေသူင်ႇမႃးပၼ်လႆႈ။ ၵူၺ်းၵႃႈ တူဝ်ၸဝ်ႈၵဝ်ႇ တူဝ်လႆႈၶတ်းၸႂ်ႁေလႄႈ ၽႄႈတိူၼ်းၺၢၼ်ႇ ႁၼ်ပဵၼ်လူႉ ႁူႉၸႅင်ႈႁႅင်ႈ ယုတ်းမူတ်းယဵၼ်ယဝ်ႉ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ မၼ်းၸင်ႇတေလႆႈဢႃႈ။ ၵူၺ်းၵႃႈ ပေႃးႁဵတ်းၵၢမ်ႇသေၸိူဝ်ႉသေမဵဝ်းႁေ ယွၼ်းသူးဝူတ်ႈဝဵၼ်းၼႆလႄႈ သမ်ႉလႆႈဢႃႈၼႆႉ။ ယွၼ်းသူးႁႂ်ႈလႆႈပဵၼ်ဝူတ်ႈပဵၼ်ဝဵၼ်း လႆႈဢႃႈ။ ႁဝ်းလူမွၵ်ႇဢၼ်ၼိုင်ႈလူး ႁႂ်ႈၵဝ်ၶႂ်ႈလႆႈပဵၼ်ၼၢင်းၽီ ပဵၼ်ဢိူဝ်ႈ ၼႃႇ။ ႁဝ်းလူၶဝ်ႈသွမ်းၽၵ်းသွမ်း ႁႂ်ႈၵဝ်လႆႈမႃးၸမ်ပူၺ်မိူင်းၽီၼႃႇ ယွၼ်းသူးမဵဝ်းၼႆႉ သမ်ႉလႆႈဢႃႈ။ ပုတ်ႉထၽႃႇသႃႇၼႆႉ လွင်ႈလူၺ်ႈၵမ်ႇမသၵတႃႇ သမႃႇတိတ်ႉထိၼႆႉၼႃႇ ၵမ်ႇမသၵတႃႇၺၢၼ်ႇၼႆႉ ယွၼ်းသူးၸိူင်ႉၼႆလႆႈလႆႈဢႃႈ။ တူၺ်းမိူၼ်ၸိူင်ႉၼၢင်း မႃႇလႃႇပႃႇရီႇၼၼ်ႉလႄႈ ၼေႃႈ မၼ်းၼၢင်းယူႇတီႈမိူင်းၽီၵေႃႈ တိုၵ်ႉပိတ်းမွၵ်ႇႁေၵေႃႈ ၽဝၽီမၼ်းသဵင်ႈႁေၵေႃႈ လူင်းမႃးတေသၼ်ႇထေႇမိူင်းၵူၼ်း မႃးပဵၼ်ၼၢင်းယိင်း လႆႈမႃးဢႃႇယု 16 တႄႇၼႃႈႁေႃတေႃႇႁိူၼ်း မီးလုၵ်ႈသီႇၵေႃႉ။ ၵူၺ်းၵႃႈ မၼ်းၼၢင်းဢမ်ႇတွင်းၸၢတ်ႈၵွၼ်ႇဝၼ်းလင်မၼ်းၼေႃႈ ပဵၼ်ၵူၼ်းတွင်းၸၢတ်ႈမၼ်း ပဵၼ်ၼၢင်းၽီမႃးဝႃႈ။ မၼ်းၵေႃႈလူင်းမႃးတႄႇမိူင်းၵူၼ်းၼႃႇ မၼ်းၵေႃႈၸႂ်ၸပ်းၶိုၼ်းမိူင်းၽီမၼ်းၼႆၵေႃႈ ၶႂ်ႈမိူဝ်းၸူးတီႈၶုၼ်ၽီမႃႇလႃႇပႃႇရီႇၼႆ ၼေႃႈ။ မၼ်းၼၢင်းဢႃႈ မႃးႁဵတ်းၵၢၼ်ဝေႇယႃႇဝိၸ်ႉၸသင်ႇၶႃႇၶဝ်ၼႃႇ တူမ်ႈၶဝ်ႈသွမ်းၽၵ်းသွမ်းႁေ လဵင်ႉလူ မၼ်းၼၢင်းယွၼ်းသူးႁၢင်ႈ ဢေႃႈ ႁႂ်ႈၵဝ်လႆႈၶိုၼ်းႁွတ်ႈၽႅဝ်တီႈ ၽူဝ်ၵဝ်ၶုၼ်ၽီမႃႇလႃႇပႃႇရီႇသေၵမ်း ၵဝ်ႁၵ်ႉမၼ်းၼႃႇၼႆ ႁဵတ်းၵၢၼ်ၵုသူဝ်ႇလႄႈ ယွၼ်းသူးဢၼ်ၼႆႉ ထိုင်တီႈမၼ်းၼၢင်း ၵိုင်ႉၵၢင်ႉၶိုၵ်ႉၶၵ်ႉတၢႆၵႂႃႇ ၼႆၵေႃႈ ၶိုၼ်းၽႅဝ်မိူဝ်းၶိုၼ်းတီႈၶုၼ်ၽီမၼ်း တိုၵ်ႉမီးယူႇၼႂ်းသူၼ်မွၵ်ႇၼၼ်ႉၼႃႇ။ ယွၼ်းသူးဢဝ် ၸိူင်ႉၼႆလႆႈလႆႈဢႃႈ။ ယွၼ်းသူးၼိပ်ႉပၢၼ်ႇလႆႈဢမ်ႇလႆႈ၊ ယွၼ်းသူးႁႂ်ႈဝူတ်ႈဝဵၼ်းႁၢႆလႆႈဢမ်ႇလႆႈ။ ဢဝ်ၸွမ်း ၵမ်ႇမသၵတႃႇၺၢၼ်ႇၼႆႉဝႃႈ ၼေႃႈ။ ယွၼ်းသူး ၸဵပ်းၸႂ်ႁေလႄႈ ယွၼ်းသူး ႁႂ်ႈၵဝ်လႆႈႁဵတ်းၼႆႁဵတ်းၼႆ တီႈမၼ်းၼႆႉ ၼႆႉၵေႃႈပဵၼ်လႆႈဢေႃႈ ၼေႃႈ၊ ၼႆႉၵေႃႈပဵၼ်လႆႈဢေႃႈ။ ယွၼ်းသူးဢဝ်ဝူတ်ႈဝဵၼ်းၼႆလႆႈဢႃႈ ၼေႃႈ။ မိူၼ်ၸိူင်ႉဝႃႈ မေးၼွႆႉမေးလူင် တီႈၼႂ်းထမ်ႇမပတၼၼ်ႉ ၼေႃႈ၊ မေးၼွႆႉၼႆႉ ၸမ်တေၸပ်းသၼ်ႇထေႇမႃး၊ မေးလူင်မႃးဢွႆႇယႃ တၢႆပႅတ်ႈ တၢႆပႅတ်ႈၵေႃႈ မေးဢွၼ်ႇၼႆႉ ဢမ်ႇႁၢၼ်ႉၸႂ်ၵေႃႈ ၸၢတ်ႈၼႃႈမႃး ႁႂ်ႈၵဝ်ပေႉမႃး ႁႂ်ႈၵဝ်လႆႈပဵၼ် ႁႂ်ႈၵဝ်ပေႉမႃးၼႆ ၶဝ်ၼႆႉ တၢႆၵႂႃႇၼႂ်းသၼ်ႇၶိုၼ်းၼႃႇပႆ ၵေႃႈပဵၼ်မေးလူင်ၼႆႉ တၢႆၵႂႃႇပဵၼ် ၵႆႇမႅဝ်းမႃးၵိၼ်ပႅတ်ႈ ႁဵတ်းၼႆၵၼ်ၼႃႇ။ ၵေႃႈမႆႈတၢႆၵႂႃႇပဵၼ် တိုင်ၵၢင်ယီႈၽၢၼ်းၼႆၵေႃႈ ၵေႃႉဢၼ်ပဵၼ်မေးၼွႆႉၼႆႉၵေႃႈ ပဵၼ်ၽီလူးၵိၼ်ပႅတ်ႈၼႆ ၸိူင်ႉၼႆ ယွၼ်းသူးႁႂ်ႈလႆႈပေႉပုၼ်ႈၵၼ် ၸိူင်ႉၼႆ ဢၵုသူဝ်ႇၸိူင်ႉၼႆၵေႃႈ သမ်ႉႁဵတ်းၵေႃႈ မၼ်းၵေႃႈယွၼ်းသူးလႆႈဢႃႈၼႆ။ ၼႆႉပဵၼ်ၵမ်ႇမသၵတႃႇလႄႈၼေႃႈ။ ၸင်ႇဝႃႈ လူဝ်ႇလႆႈမီးသင်ႇဝေႇၵၺၢၼ်ႇ၊ လူဝ်ႇလႆႈမီးၵမ်ႇမသၵတႃႇၺၢၼ်ႇ၊ လူဝ်ႇလႆႈမီးသၸ်ႉၸႃႇၼုလေႃးမိၵၺၢၼ်ႇ။ သၸ်ႉၸႃႇၼုလေႃးမိၵၺၢၼ်ႇၼႆႉတႄႉ တေလႆႈႁၼ်သၽေႃးပဵၼ်လူႉ ႁူႉၸႅင်ႈႁႅင်ႈယုတ်းမူတ်းယဵၼ် တီႈတူဝ်ၶၼ်ႇထႃႇႁဝ်းၼႆႉ။ တႃႇတေႁူႉႁၼ်ၸိူင်ႉၼၼ်ၼႆၵေႃႈ ႁဝ်းတေလႆႈဢိင်ပိုင်ႈသြႃႇသမႃးလီ၊ သြႃႇသမႃးဢၼ်မေႃၸီႉၸမ်ႈ ၼႄပၼ်ဝႃႈ လွင်ႈၼႆႉပဵၼ်ယုၵ်ႈတြႃး၊ ၼႆႉပဵၼ်ၼၢမ်ႇတြႃး၊ ၼႆႉပဵၼ်ၶၼ်ႇထႃႇဢႃႇယတၼထၢတ်ႈ၊ ၼႆႉပဵၼ်သၽေႃးပဵၼ်လူႉ၊ ပဵၼ်လူးၼႆႉ ပိူၼ်ႈႁွင်ႉၸိူင်ႉၼႆ၊ ယုၵ်ႉတြႃးပဵၼ်ၼႆ ၼၢမ်ႇတြႃးပဵၼ်ၼႆၼႃႇ။ ဢၼ်ၼႆႉ မၼ်းပဵၼ်ပိုၼ်ႉထၢၼ်မၼ်း တႃႇတေလႆႈ သဵတ်ႈၸႃႇၼုလေႃးမိၵၺၢၼ်ႇၼၼ်ႉၼေႃႈ။ ၼႆႉ ပေႃးထိုင်ဝၼ်းမၼ်းမႃး ႁဝ်းတေလႆႈႁဵတ်းႁိုဝ် သပ်းလႅင်းၼႄၵၼ် လွင်ႈလူၺ်ႈၺၢၼ်ႇတြႃး ၼႆၵေႃႈ ၸဝ်ႈတေၶိုၼ်းသပ်းလႅင်းၼႄပၼ်ၵႂႃႇယူႇ။ သင်တေႃႇၸိူင်ႉႁိုဝ်ၵေႃႈ တေၶိုၼ်းသပ်းလႅင်းပၼ် ၽူႈၶဝ်ႈတြႃးၶဝ် ယေႃးၵီႇၶဝ်ၵႂႃႇ။ မိူဝ်ႈၼႆႉတႄႉ ႁဝ်းၶႂ်ႈဝႃႈ ပေႃးၶႂ်ႈပဵၼ်ပုတ်ႉထၽႃႇသႃႇ သႅတ်ႈသႅတ်ႈ ဢၼ်ဝႃႈၼၼ်ႉ တေလႆႈမီးသင်ႇဝေႇၵၺၢၼ်ႇ။ မၢႆၼိုင်ႈ တေလႆႈမီးသင်ႇဝေႇၵၺၢၼ်ႇ၊ မၢႆသွင် တေလႆႈမီးၵမ်ႇမသၵတၺၢၼ်ႇ၊ မၢႆသၢမ် တေလႆႈမီးသဵတ်ႈၸႃႇၼုလေႃးမိၵၺၢၼ်ႇ။ သဵတ်ႈၸႃႇၼုလေႃးမိၵၺၢၼ်ႇ ပေႃးမီးၺၢၼ်ႇသၢမ်ဢၼ်ၼႆႉတႄႉ လႆႈဝႃႈၶဝ်ႈပဵၼ်ပုတ်ႉထၽႃႇသႃႇ သႅတ်ႈသႅတ်ႈယဝ်ႉၼေႃႈ။ ပေႃးဢမ်ႇပႆႇမီးၺၢၼ်ႇသၢမ်ဢၼ်ၼႆႉတႄႉ မၼ်းတိုၵ်ႉၶဝ်ႈပဵၼ်ပုတ်ႉထၽႃႇသႃႇၵေႃႈ တိုၵ်ႉပဵၼ်ၸိုဝ်ႈသဵင်မၼ်းၵူၺ်း၊ ပဵၼ်ၼႂ်းမၢတ်ႈပုင်ႇတိၼ်ႁဝ်းၵူၺ်း၊ ပဵၼ်ၼႂ်းၶႅပ်းမၢႆၽၢင်ႁဝ်းၵူၺ်း၊ ၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၼႆႉ မၼ်းပႆႇပဵၼ်လႆႈ ပုတ်ႉထၽႃႇသႃႇ သႅတ်ႈသႅတ်ႈ။ တႃႇတေပဵၼ်ပုတ်ႉထၽႃႇသႃႇ သႅတ်ႈသႅတ်ႈၼႆႉ တေလႆႈမီးသင်ႇဝေႇၵၺၢၼ်ႇ၊ ၵမ်ႇမသၵတၺၢၼ်ႇ၊ တေလႆႈမီးသဵတ်ႈၸႃႇၼုလေႃးမိၵၺၢၼ်ႇ။ ပိူင်လူင်မၼ်းတႄႉ သဵတ်ႈၸႃႇၼုလေႃးမိၵၺၢၼ်ႇၼႆႉ ၺၢၼ်ႇႁၼ်ပဵၼ်လူႉ ႁူႉၸႅင်ႈႁႅင်ႈယွတ်ႈမူတ်းယဵၼ်ဢၼ်ၼႆႉ ပေႃးႁဝ်းႁၼ်ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇ ၽုတ်းယဝ်ႉၼႆ ၼႆႉၶဝ်ႈပဵၼ်ၸၼ်ႉဢရိယႃႇလႄႈ ၶဝ်ႈပဵၼ်ပုတ်ႉထၽႃႇသႃႇ သႅတ်ႈသႅတ်ႈယဝ်ႉ။ မၼ်းၽႅၵ်ႇပိူင်ႈ တၢႆၵႂႃႇၸၢတ်ႈၼႃႈၵေႃႈ မၼ်းတိုၼ်းပဵၼ်ပုတ်ႉထၽႃႇသႃႇ တေႃႇပေႃးႁွတ်ႈထိုင်ၼိပ်ႉပၢၼ်ႇယဝ်ႉၼႆ ၸင်ႇဝႃႈ မိူဝ်ႈၼႆႉ လႆႈမႃးသပ်းလႅင်းၼႄပၼ် ယေႃးၵီႇႁဝ်းၶဝ် ၶဝ်ႈပၢင်တြႃး ႁႂ်ႈလႆႈပဵၼ်ဢဵၼ်ႁႅင်းတြႃးၼေႃႈ။ ၶတ်းၸႂ်ဝူၼ်ႉ ယႃႇပေႁႂ်ႈလႆႈပဵၼ်ၵႃမိူၵ်ႈ ၶၢဝ်းယၢမ်းဢၼ်မီးၼၼ်ႉ ႁႂ်ႈလႆႈဝႆႉပဵၼ်ၶၢဝ်းယၢမ်းမီးၵႃႈၶၼ် ယႃႇပေၵမ်းၵမ်း ၵႂႃႇၶိုၼ်ႈၶီႇယူႇၼိူဝ်ၵွင်းလင်ၸၢင်ႉၼဝ်ႈလူင်ၼၼ်ႉၼေႃႈ။ ၼႆႉႁႂ်ႈလႆႈပွင်ႇၸႂ် သိုပ်ႇၶတ်းၸႂ်ၵၢၼ်တြႃးၵႂႃႇၵေႃႈ ႁႂ်ႈလႆႈၸဵဝ်းထူပ်းၺႃးတြႃးထူး တြႃးမျၢတ်ႈ တြႃးသဵတ်ႈ တြႃးမၢၼ်ႇၵၼ် ၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။